ပိူၼ်ႈဝႃႈ RCSS ၼႆႉ လူင်းလၢႆးမိုဝ်း NCA ၼႆဝႃႈၼႃႇ၊ လူင်းလၢႆးမိုဝ်း NCA။ NCA ၼႆႉ မၼ်းဢမ်ႇလီၼႆဝႃႈ၊ NCA ၼႆႉ မၼ်းလီၼႆဝႃႈ၊ NCA ဢမ်ႇလီၼႆ မီးၵႃႈလႂ်ၶႃႈၼေႃႈ။ ယႃႈၶၼ်ဝၢၼ်ႇလၢင်းၶိူဝ်းၼႆၶႃႈၼႃႇ။ ၸိုဝ်ႈၾဵတ်ႉပုၵ်ႉမၼ်းဝႃႈ ယႃႈၶၼ်ဝၢၼ်ႇလၢင်းၶိူဝ်း။ မိူဝ်ႈၵွၼ်ႇၼႆႉ မၼ်းၵေႃႈမီးၽဵတ်ႉဢၼ်ၼိုင်ႈၶႃႈ၊ ယႃႈၶၼ်ဝၢၼ်ႇလၢင်းၶိူဝ်းၼႆႉ မၼ်းတေဢမ်ႇသႄႉၼႄး RCSS ၶႃႈၼေႃႈ၊ မၼ်းတေယုၵ်ႉယွင်ႈႁၼ်လီ RCSS၊ RCSS ႁဵတ်းသင်ၵေႃႈ မၼ်းဢဝ်တၢင်ႇၼိူဝ်ၽဵတ်ႉၼိူဝ်လႅင်း လၢတ်ႈလွင်ႈ RCSS ဢၼ်လီၶႃႈၼေႃႈ။ ၵူၺ်းၵႃႈ လႅပ်ႈတေပဵၼ်ၵူၼ်းတၢင်းဝၢၼ်ႈႁႆးၶႃႈၼေႃႈ၊ ဢၼ်ၼႆႉ တင်ႈၶိုၼ်ႈမႃးၽဵတ်ႉပွမ်ၶႃႈၼေႃႈ။ တင်ႈၶိုၼ်ႈမႃးၽဵတ်ႉပွမ် ၸိုဝ်ႈၽဵတ်ႉမၼ်းဝႃႈ ယႃႈၶၼ်ဝၢၼ်ႇလၢင်းၶိူဝ်း ၼႆၶႃႈဝႃႈၼႃႇ။ မၼ်းၶႂ်ႈမႃးယႃႉ ၸိုဝ်ႈၽဵတ်ႉ ယႃႈၶၼ်ဝၢၼ်ႇလၢင်းၶိူဝ်း ၵေႃႉၼၼ်ႉၶႃႈၼေႃႈ။ ၵမ်းၼႆႉ မႃးဢဝ်ၶႅပ်းႁၢင်ႈ ဢၼ်တီႈ ၸဝ်ႈႁူဝ်ပဝ်ႈလူင် ၸွမ်သိုၵ်းယွတ်ႈသိုၵ်းႁဝ်းၶႃႈ ႁဵတ်းဝႆႉ လၵ်းသဝ်ႁိၼ် တီႈမိူင်းပၼ်ႇၶႃႈၼေႃႈ၊ လၵ်းသဝ်ႁိၼ် NCA ၶႃႈၼေႃႈ။ မိူဝ်ႈပွႆးဝၼ်းၸိူဝ်ႉၸၢတ်ႈၸိုင်ႈတႆးၼၼ်ႉၼႆၵေႃႈ တေမီးပိုတ်ႇပၢင်လၵ်းသဝ်ႁိၼ် NCA တီႈမိူင်းပၼ်ႇၶႃႈၼေႃႈ။ ယဝ်ႉၵေႃႈ ပူၵ်းၸွမ်ပိဝ် လၢႆလၢႆၸိုင်ႈမိူင်းၶႃႈၼေႃႈ၊ မိူၼ်ၸိူင်ႉၼင်ႇ မိူင်းမၢၼ်ႈ မိူင်းထႆးၶႃႈၼေႃႈ၊ မိူင်းၶႄႇ ယဝ်ႉၵေႃႈ မိူင်းယူးရူပ်ႉၶဝ် ၸိူဝ်းၼႆႉၶႃႈၼေႃႈ၊ လၢႆလၢႆၸိုင်ႈမိူင်း မိူင်းသိင်ႇၵပူဝ်ႇ မိူင်းၵျႃႇပၢၼ်ႇ ၸိူဝ်းၼႆႉၵေႃႈ ပႃးၶႃႈၼေႃႈ။ ၵမ်းၼႆႉ တၢင်းၽၢႆႇၶူဝ်းၶဵဝ်ၶဝ်သမ်ႉ ဢမ်ႇပေႃးၶႂ်ႈႁၼ်လီၼႆၶႃႈၼေႃႈ၊ ၶႃႈတူၺ်းၼႆႉလႄႈ ဢမ်ႇပေႃးၶႂ်ႈႁၼ်လီ ဝႃႈ လၵ်းသဝ်ႁိၼ်ၼႆႉ ဢၼ်ၸဝ်ႈၽႃႉၶဝ်ႁဵတ်း မိူဝ်ႈ 1947 ၼၼ်ႉ ၵႄႈလိတ်ႈၵႄႈၶႆ ၸမ်ပႆႇယဝ်ႉၼႃႇ၊ ႁဝ်းမႃးႁဵတ်းထႅင်ႈ လၵ်းသဝ်ႁိၼ် NCA ၼႆဝႃႈၼႃႇ။ ဢၢႆႈတႆးဢွၼ်ႇၵေႃႈ ဢၢႆႈႁူဝ်ၶေႃမိူင်းႁၢမ်းၵေႃႈ မႃးသႄႉၼႄးၶႃႈၼေႃႈ။ ဢၢႆႈႁူဝ်ၶေႃမိူင်းႁၢမ်းၵေႃႈ မႃးသႄႉၼႄး သူၸဝ်ႈသမ်ႉ ၵႂႃႇၵႄႈၶႆၶႃႈလႃႇ၊ ၼင်ႇႁိုဝ်ပေႃးတေယဝ်ႉ လၵ်းသဝ်ႁိၼ်ပၢင်လူင်ၼၼ်ႉၶႃႈၼႃႇ၊ ပေႃးၶႂ်ႈႁႂ်ႈယဝ်ႉဝႆးဝႆးၵေႃႈ သိုၵ်းဝၢၼ်ႈႁႆးၵေႃႈ ႁၢင်ႈသိုၵ်းႁဝ်းၵႂႃႇတိုၵ်းမၢၼ်ႈၼၼ်ႉၼႃႇ၊ မၢၼ်ႈပေႃးႁွပ်ႈသူၵႂႃႇသဵင်ႈ တင်းၵေးသီး ၸိူဝ်းၼႆႉ မိူင်းသူၸိူဝ်းၼႆႉ မၢၼ်ႈၵေႃႈတိုၵ်ႉမီးယူႇၵူႈတပ်ႉၵူႈတႃႇၼႃႇ။ ပေႃးၶႂ်ႈႁႂ်ႈလၵ်းသဝ်ႁိၼ် 1947 ၸဵဝ်းယဝ်ႉၸဵဝ်းတူဝ်ႈၵေႃႈ ဝၢၼ်ႈႁႆးၵေႃႈ တၢပ်ႇမၢၼ်ႈလႄႈ ဢူၺ်းလီၶွင်ဝၢၼ်ႈႁႆး ပိူၼ်ႈယိုဝ်းမၢၼ်ႈယူႇ ၵူႈၸုမ်းၵူႈၸုမ်းၼၼ်ႉၼႃႇ၊ ပလွင်ဝႃႈ ၵူဝ်းၵၢင်ႉဝႃႈ ၶၢင်ဝႃႈ ၸိူဝ်းၼႆႉၶႃႈၼေႃႈ။ ဢၼ်တီႈဢမ်ႇပႆႇယိုဝ်းမၢၼ်ႈၼႆႉ ၵိုတ်းပေႃႈၶွင်ဝၢၼ်ႈႁႆးဝႃႉ ပၢင်သၢင်း လႄႈတင်းဝၢၼ်ႈႁႆးၶႃႈၼေႃႈ။ မိူင်းလႃးၼၼ်ႉတႄႉၵေႃႈ ၶဝ်ယူႇၵတ်းယူႇယဵၼ်ႁင်းၶဝ်ၼႆ ႁဝ်းတႄႉဢမ်ႇႁၼ်ၽိတ်းႁၼ်ပိူင်ႈၼိူဝ်ၶဝ်ၶႃႈၼေႃႈ။ မိူင်းလႃးၼႆႉ မၼ်းၵေႃႈဢမ်ႇမီးပၼ်ႁႃၵပ်းၽႂ် ဢမ်ႇမီးပၼ်ႁႃၵပ်းၶူဝ်းလၢႆးၶႃႈၼေႃႈ၊ ဢမ်ႇမီးပၼ်ႁႃၵပ်းၶူဝ်းၶဵဝ် ဢမ်ႇမီးပၼ်ႁႃသေမူႇသေၸုမ်း။ ၵူၺ်းၵႃႈ ဢၼ်ၵႅမ်ၶႆႈမႃးမီးပၼ်ႁႃၼိူဝ်မိူင်းလႃးၼႆႉ ပဵၼ်ဝႃႉ UWSA ၼေႃႈ။ မိူဝ်ႈပီၼၼ်ႉၼႆႉ မိူဝ်ႈၶဝ်ၵႂႃႇၼေႇပျီႇတေႃႇၼၼ်ႉ ဝႃႉၼႆႉ ဢဝ်ဢဵၼ်ႁႅင်းၼႆႉ ၶဝ်ႈသိမ်းမိူင်းလႃးပႅတ်ႈၵမ်းၶႃႈၼႃႇ။ ဢမ်ႇတၼ်းသိမ်းမူတ်းၼေႃႈၶႃႈၼေႃႈ၊ သိမ်းသၢမ်ဝဵင်းဝႆႉၶႃႈယူႇၼေႃႈ၊ သိမ်းသၢမ်မူႇဝၢၼ်ႈ ႁိုဝ်ၵေႃႈဢမ်ႇႁူႉၶႃႈၼေႃႈ။ ဢဝ်ဢဵၼ်ႁႅင်းတင်းၼမ် ၶဝ်ႈယိုတ်းမိူင်းလႃးၵမ်းၶႃႈၼႃႇ။ ၵွၼ်ႇဝႃႉၶဝ်တေထွႆဢွၵ်ႇမႃးၶိုၼ်းၼႆႉၵေႃႈ ဢမ်ႇၸႂ်ႈငၢႆႈငၢႆႈၶႃႈ၊ လႆႈၸေႇရၸႃးၵၼ် ဢုပ်ႇၵၼ်ပဵၼ်ပီပဵၼ်လိူၼ်ၶႃႈၼေႃႈ။ ဝႃႉၼႆႉ မၼ်းၶႂ်ႈလႆႈၼႃႈတီႈၶႃႈၼေႃႈ၊ မၼ်းၶႂ်ႈလႆႈတင်းမိူင်းလႃး ၶႂ်ႈလႆႈတင်းမိူင်းတႆးပွတ်းၸၢၼ်း ပွတ်းႁွင်ႇ ပွတ်းဢွၵ်ႇ ၶႂ်ႈဢဝ်မူတ်းႁႃႉ ပေႃႈၶွင်ၶူဝ်းၶဵဝ်ၼႆႉၼႃႇ။ ၶဝ်ဝႃႈ RCSS ဢမ်ႇလီဝႃႈ၊ ၶဝ်ဝႃႈ RCSS ၼႆႉ ၵႂႃႇလူင်းလၢႆးမိုဝ်း NCA ဝႃႈ ပဵၼ်ၼၼ်ဝႃႈ ပဵၼ်ၼႆဝႃႈၼႆ။ ၶႃႈဢမ်ႇႁၼ် RCSS ၼႆႉ ၵႂႃႇႁွင်ႉဢဝ်သိုၵ်းတၢင်ႇမူႇတၢင်ႇၸုမ်း မႃးတဵၵ်းတဵင်ပေႉၵိၼ် လူလၢႆႁႅမ်တၢႆၵူၼ်းမိူင်းတႆး မိူၼ်ၶူဝ်းၶဵဝ်ၶႃႈၼႃႇ။ ႁဝ်းဝႃႈၼႆ ၶူဝ်းၶဵဝ်ၼႆႉ မၼ်းလီၼႃႇ မၼ်းၵျႃႉၼႃႇ ၶႅၼ်ႇၼႃႇ တပ်ႉသိုၵ်း SSA တပ်ႉသိုၵ်းၸဝ်ႈမႄႈၼၢင်းႁိူၼ်းၶမ်း ၼႆၼေႃႈ။ ၵမ်းမႃးၵႂႃႇႁွင်ႉပလွင်မႃးယိုဝ်းတႆးဝႃႈ၊ ၵမ်းမႃးၵႂႃႇႁွင်ႉဝႃႉမႃးယိုဝ်းတႆးဝႃႈ၊ ၵမ်းမႃးၵႂႃႇႁွင်ႉမၢၼ်ႈမႃးယိုဝ်းတႆးဝႃႈၼႃႇ။ တၢင်းႁဵတ်းၶွင် SSPP ၶူဝ်းၶဵဝ်ၼႆႉ ၸိုဝ်ႈမၼ်းၵူၺ်းၶႃႈ ဝႃႈတပ်ႉသိုၵ်းၸိုင်ႈတႆးၶႃႈၼႃႇ၊ SSA Shan State Army ၼၼ်ႉၶႃႈၼႃႇ၊ မီးၸိုဝ်ႈမၼ်းလၢႆလၢႆၵူၺ်း။ ၵူၺ်းၵႃႈ ယုင်ႈတၢင်းၼႂ်းမၼ်းၼႆႉ သႆႈၼႂ်းမၼ်းၼႆႉသမ်ႉ ၵႂႃႇႁွင်ႉပိူၼ်ႈမႃး မႃးပေႉၵိၼ်လူလၢႆႁႅမ်တၢႆၵူၼ်းမိူင်းတႆးႁဝ်း။ ဢၼ်ဝၢၼ်ႈတႆးမိူင်းတႆးႁဝ်းႁၢမ်းဢမ်ႇမူတ်းၼႆႉၵေႃႈ ယွၼ်ႉပိူဝ်ႈဝႃႈ ၶူဝ်းၶဵဝ်ႁဵတ်းပဵၼ်ၶႃႈၼႃႇ။ မိူင်းတႆးပွတ်းႁွင်ႇ ၵူႈတီႈၵူႈတၢင်း မိူၼ်ၸိူင်ႉၼင်ႇ မိူင်းငေႃႉဝႃႈ တေႃႉသၢင်ႇ မိူင်းၵုင်း ၸိူဝ်းၼႆႉ လွႆပၢၼ်းတၢင်ႇ လွႆၵလွင်းဝွင်း ၸိူဝ်းၼႆႉၶႃႈၼေႃႈ လႆႈႁၢမ်းၼႆႉ ယွၼ်ႉပီႈၼွင်ႉၶူဝ်းၶဵဝ်ၼႆႉၶႃႈၼေႃႈ။ လႆႈႁၢမ်းၼႆႉ ယွၼ်ႉပီႈၼွင်ႉၶူဝ်းၶဵဝ်။ ဝၢၼ်ႈမိူင်းႁၢမ်းယွၼ်ႉ RCSS ၼႆႉ မၼ်းမီးၶႃႈၼေႃႈ။ ႁၢမ်းယွၼ်ႉ RCSS မီး မၼ်းႁၢမ်းယွၼ်ႉၶူဝ်းၶဵဝ်ၵမ်ႈၼမ်ၼႆၶႃႈ ပီႈၼွင်ႉၶဝ်ၶႃႈၼေႃႈ။ ပေႃးႁဝ်းၶႃႈမႃးထတ်းသၢင်တူၺ်း လွင်ႈႁဵတ်းတၢင်းသၢင်ႈ ၶူဝ်းၶဵဝ်လႄႈၶူဝ်းလၢႆးၼႆႉ မၼ်းၵေႃႈပိူင်ႈၵၼ် ၽႃႉလႄႈလိၼ်မိူင်းၶႃႈၼေႃႈ။ မိူၼ်တင်းၼမ်ႉမၼ်းတင်းၼမ်ႉလိပ်းဢႃႉ ႁဝ်းသမ်ႉၶႂ်ႈပၼ်ၶူဝ်းလၢႆးၼႆႉ ၸႂ်ႉၸိုဝ်ႈ RCSS ၼႆၶႃႈၼေႃႈ။ ၶႂ်ႈပၼ်ၶူဝ်းလၢႆးၼႆႉ ၸႂ်ႉၸိုဝ်ႈ RCSS ၸႂ်ႈၶႃႈ ပေႃးဝႃႈၽိတ်းၶႃႈၼႃႇ။ ဢမ်ႇၶႂ်ႈပၼ်ၶူဝ်းလၢႆးၼႆႉ ၸႂ်ႉၸိုဝ်ႈ SSA ၼႆၶႃႈ။ မၼ်းပဵၼ်ၸိုဝ်ႈၶွင်ၶဝ်ၼႆဝႃႈ။ ၶႃႈဝႃႈတႄႉ ၸိုဝ်ႈမၼ်းၼႆႉ မၼ်းလမ်ႇလွင်ႈၶႃႈ။ ပၼ်ၸႂ်ႉၵေႃႈ ဢမ်ႇပဵၼ်သင်ၶႃႈၼေႃႈ။ ၵူၺ်းၵႃႈ မၼ်းမီးသုၼ်ႇၸႂ်ႉယူႇၶႃႈ။ တပ်ႉသိုၵ်းၸိုင်ႈတႆးၶႃႈၼႃႇ။ ၶူဝ်းလၢႆးၼႆႉ မၼ်းပဵၼ်တပ်ႉသိုၵ်းၸိုင်ႈတႆးတဵမ်တူဝ်ၶႃႈၼႃႇ။ ၶူဝ်းလၢႆးၼႆႉၶႃႈၼႃႇ ပဵၼ်တပ်ႉသိုၵ်းၸိုင်ႈတႆးတဵမ်တူဝ်။ ၵူၼ်းမိူင်းတႆးၵေႃႈႁၵ်ႉ ပေႃႈမႄႈၵူၼ်းမိူင်းတႆးၵေႃႈႁၵ်ႉၶႃႈၼေႃႈ။ ၶူဝ်းလၢႆးၼႆႉ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ပိူၼ်ႈယုၵ်ႉယွင်ႈၶႃႈၼႃႇ။ ၶၼၢတ်ႈၶဝ်လုၵ်ႉတၢင်းမိူင်းထုင်ႉမၢဝ်းႁေ ထွႆလူင်းမႃးပွတ်းၸၢၼ်းၼႆႉ ပီႈၼွင်ႉထုင်ႉမၢဝ်းၶဝ်ၵေႃႈ ပိူၼ်ႈသေလၢႆၶႃႈၼႃႇ။ ပိူၼ်ႈသေလၢႆၶူဝ်းလၢႆးတႄႉတႄႉ။ ပီႈၼွင်ႉတႆးႁဝ်း ဢၼ်ၵႂႃႇႁဵတ်းၵၢၼ်ၼႂ်းမိူင်းၶႄႇဝႃႈ ပီႈၼွင်ႉတႆးထုင်ႉမၢဝ်းဝႃႈၼႆ ပိူၼ်ႈၸွႆႈထႅမ်ၶဝ်ႈၼမ်ႉတၢင်းၵိၼ်ၶူဝ်းလၢႆးမႃးတလွတ်ႇၶႃႈၼႃႇ။ ၶူဝ်းၶဵဝ်ၼႆႉ ၶဝ်ဝႃႈၶဝ်ပဵၼ်တပ်ႉသိုၵ်းပွတ်းႁွင်ႇ ၼႃႈတီႈၶဝ်ပွတ်းႁွင်ႇ။ ႁဵတ်းသင်လႄႈ ပီႈၼွင်ႉပွတ်းႁွင်ႇသမ်ႉ ႁွပ်ႈႁူမ်ၸူမ်းတွၼ်ႈၶဝ်ၶႃႈလႃႇ ၶူဝ်းၶဵဝ်ၼႃႇ။ ၵွပ်ႈပိူဝ်ႈဝႃႈ ၸိုဝ်ႈမၼ်းတႄႉဝႃႈ တပ်ႉသိုၵ်းၸိုင်ႈတႆးၶႃႈၼေႃႈ။ ၵူၺ်းၵႃႈ တၢင်းႁဵတ်းမၼ်းသမ်ႉ ပဵၼ်တၢင်းႁဵတ်းၽဵဝ်ႈမူၺ်ႉတႆးၶႃႈ။ ၶူဝ်းလၢႆးၵႂႃႇလူင်းလၢႆးမိုဝ်း NCA ၵိုတ်းတိုၵ်းၵၼ် ပတ်းပိုၼ်ႉၸိုင်ႈမိူင်းတၢင်းမၢၼ်ႈယဝ်ႉၼႆဝႃႈ ၶူဝ်းလၢႆးဢမ်ႇလီဝႃႈ။ ၶူဝ်းလၢႆးဢမ်ႇလီမီးၵႃႈလႂ်။ ပေႃးမႃးထၢမ်ႁႃငဝ်ႈႁႃႁၢၵ်ႈမၼ်း မၼ်းလီၼႆ ႁႂ်ႈမႃးထၢမ်ၶႃႈၼႆ။ ပေႃးဝႃႈ ၶူဝ်းလၢႆးတၢင်းမၢၼ်ႈ ဢမ်ႇယိုဝ်းၵၼ်ယဝ်ႉၼႆၵေႃႈ လီယဝ်ႉၶႃႈလူး။ ပေႃႈမႄႈၵူၼ်းမိူင်းၵေႃႈ ဢမ်ႇလႆႈပၢႆႈၽေးပၢင်တိုၵ်းၶႃႈၼႃႇ။ မိူင်းတႆးပွတ်းၸၢၼ်းႁဝ်း မိူၼ်ၸိူင်ႉၼင်ႇ လၢင်းၶိူဝ်း မိူင်းပၼ်ႇ ၵဵင်းတွင်းၼႆႉၼႃႇ ၼမ်ႉၸၢင်ၼႆႉၼႃႇ မီးၽေးပၢင်တိုၵ်းၶႃႈလူးၼႆ။ မၢၼ်ႈၵေႃႈဢမ်ႇတိုၵ်းၶဝ် ၶဝ်ၵေႃႈဢမ်ႇတိုၵ်းမၢၼ်ႈၼႆ ၸၢမ်းဝႃႈ ၶူဝ်းလၢႆးတၢင်းမၢၼ်ႈ ယိုဝ်းၵၼ်တူၺ်းၶႃႈလႄႈ။ ၵူၼ်းမိူင်းတႆးႁဝ်း တေလႆႈပၢႆႈၽေးပၢင်တိုၵ်းထႅင်ႈႁႃႉၼႆၼႃႇ၊ တေလႆႈတုၵ်ႉၶတူၵ်းၼမ်ႉႁူၼမ်ႉတႃ၊ ယဝ်ႉၵေႃႈ တေလႆႈပၢႆႈၵႂႃႇတၢင်းလႂ်၊ လိူဝ်ပၢႆႈၶဝ်ႈမိူင်းထႆး ဢမ်ႇမီးတၢင်းပၢႆႈၵႂႃႇတၢင်းလႂ်ၶႃႈ။ တေပၢႆႈမိူဝ်းမိူင်းတႆးပွတ်းႁွင်ႇ ၶႅၼ်းၼႃႇၶႃႈၼေႃႈ။ ပူႇၵၢင်ႉပူႇၵႄႇ မိူင်းတႆးပွတ်းႁွင်ႇႁဝ်းၶႃႈၼႆႉ သိုၵ်းၵူဝ်းၵၢင်ႉ ဢဝ်ၵႂႃႇထုပ်ႉပေႃးတၢႆၶႃႈၼႃႇ၊ ၵႂႃႇထုပ်ႉလဵၼ်ႈပေႃႉလဵၼ်ႈ ဢဝ်တေႃႇပေႃးတၢႆ။ ၶူဝ်းၶဵဝ်ၵေႃႈ ဢမ်ႇၸၢင်ႈၵႂႃႇၸွႆႈ ၵႄႈလိတ်ႈၵႄႈၶႆ သင်သေၸိူဝ်ႉသေမဵဝ်း၊ ဢမ်ႇႁတ်းတၵ်ႉသဵင်တေႃႇပိူၼ်ႈႁႂ်ႈဢိတ်း ပေႃးတႆးၵေႃႉမၼ်းၼႆႉၼႃႇ။ တႆးၵေႃႉမၼ်းၼႆႉ ပဵၼ်တႆးၵေႃႉၵွတ်ႇၶေႃးၸူၵ်းထူင်ၼႆၶႃႈၼႃႇ။ တႆးၵေႃႉမဵဝ်းၼႆႉၼႆႉ ဢမ်ႇမီးၼႆ လီၶႃႈၼႃႇ ၶႃႈဝႃႈတႄႉ။ တႆးၵေႃႉၵွတ်ႇၶေႃးၸူၵ်းထူင်ၼႆႉ တႆးၵေႃႉႁဝ်းၼႆႉ မၼ်းဝႆႈၵႃႈၶၼ်ႁဝ်း၊ မၼ်းၶႂ်ႈၶဝ်ႈႁိူၼ်းႁဝ်းမႃး မိူဝ်ႈလႂ်ၵေႃႈၶဝ်ႈ၊ ၶႂ်ႈမႃးၶူတ်ႉၵိၼ်ၶဝ်ႈႁဝ်း မိူဝ်ႈလႂ်ၵေႃႈၶူတ်ႉၵိၼ် ႁႂ်ႈၼႃႇ။ ၵူၺ်းၵႃႈ ၵၢၼ်သင်သမ်ႉ ႁဵတ်းၸွႆႈႁဝ်း၊ ၶူဝ်းၶွင်ၼႂ်းႁိူၼ်းႁဝ်း ႁႂ်ႈမႃးဢဝ်ၵႂႃႇ ဢဝ်ၵႂႃႇတိၵ်းတိၵ်း ႁႂ်ႈၼႃႇ။ တႆးၵေႃႉမဵဝ်းၼႆႉ ဢမ်ႇလီမီးၶႃႈၼႃႇ၊ မၼ်းလီမီး။ ၶဝ်ဝႃႈ RCSS ၼႆႉတႄႉ ဢမ်ႇမီးတႆးၵေႃႉသင်၊ ဢမ်ႇမီးဢူၺ်းလီသင်ၼႆဝႃႈ။ ဢမ်ႇမီးဢူၺ်းလီၼၼ်ႉ မၼ်းလီယဝ်ႉဝႃႈ။ ပေႃးမီးဢူၺ်းလီ မိူၼ် SSPP ၼႆႉ ပိူၼ်ႈမႃးပေႉၵိၼ်ၵူၼ်းၼႂ်းႁိူၼ်းၸဝ်ႈၵဝ်ႇ ၼႂ်းယေးၸဝ်ႈၵဝ်ႇ ၸိူဝ်ႉၶိူဝ်းၸဝ်ႈၵဝ်ႇ မၼ်းဢမ်ႇႁတ်းတၵ်ႉသဵင်ဢႃႈပၢၵ်ႇသေမဵဝ်း။ ပႂ်ႉတူၺ်းၶႃႈ တီႈမိူင်းမိတ်ႈၼႆႉ ပလွင်ၼႆႉ ႁႅၼ်းသိုၵ်းၵႂႃႇတၢပ်ႇၶဝ်ဝၼ်းလႂ်ၶႃႈၼႃႇ။ ပေႃးပလွင်ႁႅၼ်းသိုၵ်းတၢပ်ႇၶဝ်ယဝ်ႉၼႆ သမ်ႉႁတ်းတၢပ်ႇပလွင်ၶိုၼ်းၶႃႈၼႃႇ။ ပေႃးဢမ်ႇႁတ်းတၢပ်ႇပလွင်ယဝ်ႉၼႆၵေႃႈ လူဝ်ႇပႃးမွၵ်ႇယႃႈၶဝ်ႈတႅၵ်ႇ ႁႂ်ႈၵႂႃႇၵၼ်ႇတေႃးပလွင်ၼႆၶႃႈၼႃႇ။ လူဝ်ႇပႃးမွၵ်ႇယႃႈၶဝ်ႈတႅၵ်ႇ ႁႂ်ႈၵႂႃႇၵၼ်ႇတေႃးပလွင်ၶႃႈၼေႃႈ။ သႃႇထုၶႃႈ ၸဝ်ႈႁဝ်းၶႃႈၼႆႉၼေႃႈ သႃႇထု။ ႁဝ်းၶႃႈလႆႈၽိတ်းလႆႈပိူင်ႈၵႂႃႇယဝ်ႉ ဢၼ်တီႈႁဝ်းၶႃႈလႆႈမႃးမိူင်းတႆးပွတ်းႁွင်ႇၼႆႉၵေႃႈ ႁဝ်းၶႃႈၵေႃႈ ဢမ်ႇႁူႉၼင်ႇတႃတၼ်း ဢမ်ႇႁၼ်ၼင်ႇတႃဝွတ်ႇၼႆႉ ႁဝ်းၶႃႈလႆႈထူဝ်းသိုၵ်းၶဝ်ႈမႃးၼႂ်းမိူင်းမိတ်ႈၼႆႉ ၶႅၼ်းတေႃႈ ဝၢင်းၶႂၢင်းပၼ်ႁဝ်းတႄႉသေၵမ်း။ တႄႇဢဝ်မိူဝ်ႈတၼ်းဝၼ်းမိူဝ်ႈၼႆႉၵႂႃႇ ႁဝ်းၶႃႈတေထွႆဢွၵ်ႇၶိုၼ်းၼႂ်းမိူင်းမိတ်ႈယဝ်ႉၼႆ။ တေႃႈဝႃႈၼၼ်ၵူၺ်းၶႃႈၼႃႇ ယုၵ်ႉၵၼ်ႇတေႃးၵွၵ်းမေႃႇယႃႈၶဝ်တႅၵ်ႇ ႁႂ်ႈဢဝ်ငိုၼ်းသႂ်ႇ 100,000 ၼႆတႃႉ ပေႃႈလွင်ႈၼႆႉ ဢမ်ႇယိုဝ်းၶဝ်ၶႃႈၼႃႇ။ ပေႃးဢမ်ႇၸႂ်ႈၸိူင်ႉၼၼ်တႄႉ ပေႃႈလွင်ႈသၵ်ႉတႄႉၶႃႈၼႃႇ။ ပလွင်ႁေ ဝႃႉႁေ ၵူဝ်းၵၢင်ႉႁေၼႆႉ ပိူၼ်ႈသမ်ႉၶႂ်ႈလႆႈမိူင်းတႆးၶႃႈလူး၊ ပိူၼ်ႈၵေႃႈသႂ်ႇၺၢၼ်ႇၵၼ်ၼေႃႈၼႃႇ ၵမ်းၼႆႉ။ ၼႂ်းၶူဝ်းၶဵဝ်ၵေႃႈ သမ်ႉမီးဝႃႉယူႇၼႃႇ။ ဢၼ်ၶူဝ်းၶဵဝ်ၶဝ်ၽႅၼ်ၵၼ် ၸိူင်ႉႁိုဝ်မီးၸိူင်ႉႁိုဝ် ဝႃႉၶဝ် ပိူၼ်ႈၵေႃႈႁူႉမူတ်းဢႃႈ။ ပလွင်ၶဝ်ၶႂ်ႈလႆႈမိူင်းတႆးပွတ်းႁွင်ႇ 12 ၸႄႈဝဵင်းၵေႃႈ ပၼ်ႁဝ်းဢဝ်ၵႂႃႇ၊ ႁဝ်းၵေႃႈတေဢဝ်မိူင်းတႆးထႅင်ႈ တၢင်းပွတ်းတူၵ်း ပွတ်းဢွၵ်ႇ ပွတ်းႁွင်ႇ ပွတ်းၸၢၼ်းၼႆႉ ႁႂ်ႈမၼ်းၶွႆႈၵၼ်ထႅင်ႈၼႆ ဝႃႉၶဝ် ပိူၼ်ႈမီးၽႅၼ်ဝႆႉၸိူင်ႉၼၼ်ၼေႃႈၼႃႇ။ ပိူၼ်ႈၵေႃႈတေႁူမ်ႈမိုဝ်းၵၼ် ႁႂ်ႈၽဵဝ်ႈမူၺ်ႉၶူဝ်းၶဵဝ်ၶိုၼ်းၶႃႈၼႆၼႃႇ။ ၼႆၼႃႇ တၢင်းႁဵတ်းၶူဝ်းၶဵဝ်ၼႆႉ မၼ်းၵႂႃႇဢဝ်ပိူၼ်ႈမႃးပေႉၵိၼ်တႆးႁဝ်း ၵႂႃႇဢဝ်ပိူၼ်ႈမႃးသိၵ်ႇၼိူဝ်ၼင်လိၼ်တႆးႁဝ်းၼၼ်ႉၶႃႈၼႃႇ။ ၸိုဝ်ႈမၼ်းတႄႉဝႃႈ တပ်ႉသိုၵ်းၸိုင်ႈတႆးၼႆၵေႃႈ တၢင်းႁဵတ်းမၼ်းတႄႉ ပဵၼ်တပ်ႉသိုၵ်းၽဵဝ်ႈမူၺ်ႉတႆးၵူၺ်းၶႃႈၼႃႇ။ တပ်ႉသိုၵ်းၸိုင်ႈတႆး ဢၼ်ၸႅတ်ႈဢၼ်ၸၢင်ႇမၼ်းၼႆႉ ပဵၼ် RCSS ပဵၼ် RCSS ၶူဝ်းလၢႆးၶႃႈၼႃႇ။ RCSS ၶူဝ်းလၢႆးၼႆႉတႄႉ ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ပေႃႈမႄႈၵူၼ်းမိူင်း ပႂ်ႉႁပ်ႉတွၼ်ႈယူႇတႃႇသေႇ။ ယႃႇပေဝႃႈၵူၼ်းမိူင်းတႆးႁဝ်းဢႃႈ တွၼ်ႈၼင်ႇပီႈၼွင်ႉၸၢဝ်းၶိူဝ်းပဢူဝ်းႁဝ်း ပၢင်ပီႇၼႆႉ ပၢင်တဝီႇၼႆႉ တၢင်းလၢင်းၶိူဝ်းမိူင်းပၼ်ႇၼႆႉ ပိူၼ်ႈၼၢင်းပႂ်ႉႁပ်ႉတွၼ်ႈ ပဵၼ်ၽုင်ပဵၼ်ၽုင်ၶႃႈၼႃႇ။ ၸၢဝ်းၶိူဝ်းၵေႃႈ ပိူၼ်ႈႁၼ်လီၼိူဝ်ၸဝ်ႈႁဝ်းဢႃႈ ၸဝ်ႈၸွမ်သိုၵ်းလူင်ယွတ်ႈသိုၵ်းၼႆႉၶႃႈၼႃႇ။ ဢေႃႈ ၸဝ်ႈပၢင်ႇၾႃႉ ၸဝ်ႈပၢင်ႇၾႃႉ ဢမ်ႇႁၼ်မၼ်းၸဝ်ႈၵႂႃႇႁႃၸၢဝ်းၶိူဝ်းၶႃႈလူး။ ၸဝ်ႈပၢင်ႇၾႃႉၵႂႃႇၼွၼ်းႁႂ်ႈၶူတ်ႉသူႇယၢင်းဢၼ်လႂ်ၵေႃႈဢမ်ႇႁူႉၼႃႇ။ တင်းဝၼ်းတင်းဝၼ်းၼႆႉ မိူဝ်ႈၵူႈပွၵ်ႈလႆႈႁၼ်ယူႇၼႃႇ ပီၵၢႆပီဢွၼ်ၼႆႉ မၼ်းၵႂႃႇႁဵတ်းလၢၼ်ႉပူဝ်ႇဢႃႈ ၵႂႃႇႁဵတ်းလၢၼ်ႉပူဝ်ႇ မႄးၶူဝ်မႄးတၢင်းၵႃႈၼၼ်ႉဝႃႈ ၵႃႈၼႆႉဝႃႈ။ ပေႃးမႄးၶူဝ်မႄးတၢင်းၼႆႉ ၶႃႈၵေႃႈပဵၼ်ဢႃႈ။ ဢဝ်မႄးၶူဝ်မႃးပၼ်ၶႃႈႁေလမ်းၶႃႈၼႃႇ၊ ဢဝ်ၵႃႈၸၢၵ်ႈမႃးပၼ်ၶႃႈႁေလမ်း။ ၶႃႈတေၵႂႃႇမႄးၼႄ ပေႃးမွၵ်ႈမႄးၶူဝ်မႄးတၢင်းၼႆၵူၺ်းတႃႉ။ ၸဝ်ႈပၢင်ႇၾႃႉ ဢသၢၵ်ႈမၼ်းပဵၼ်လၢၼ်ႉပူဝ်ႇဝႆႉၼႃႇ၊ မၼ်းဢမ်ႇၸႂ်ႈဢသၢၵ်ႈၼၵ်ႉပူၵ်းၶွင်းၼႃႇ။ ၵႂၢမ်းထႆးပိူၼ်ႈဝႃႈ ၼၵ်ႉပူၵ်းၶွင်းၼႆႉ ပွင်ႇဝႃႈ ၽူႈဢုပ်ႉပိူင်ႇ ၽူႈႁဵၼ်းႁူႉ ၸူပ်းမႃးတၢၼ်ႈၵၢၼ်ပူၵ်းၶွင်းၼႃႇ ၵႂၢမ်းမိူင်းထႆးပိူၼ်ႈဝႃႈၼႃႇ။ မၼ်းတေမီး ၽၢႆႇလၢႆၽၢႆႇ ၼၵ်ႉပူၵ်းၶွင်းဝႃႈ ၼၵ်ႉၵူတ်းမၢႆဝႃႈ ၼၵ်ႉထုရၵိတ်ႉဝႃႈ ၼႂ်းမိူင်းထႆးၼႆႉၶႃႈၼႃႇ။ ၼၵ်ႉဝိထယႃႇသၢတ်ႈဝႃႈၼႆ မၼ်းတေမီးၸိူင်ႉၼၼ်ၼႃႇ။ မၼ်းပွင်ႇဝႃႈ ႁဵၼ်းႁူႉၵၢၼ်ၽၢႆႇပူၵ်းၶွင်း ၽၢႆႇဢုပ်ႉပိူင်ႇ ၼိူဝ်ၵူၼ်းမိူင်းဢႃႈ ၽၢႆႇၵူတ်းမၢႆဝႃႈ ၽၢႆႇပၢႆးမၢၵ်ႈမီးဝႃႈ ၼႆၸိူဝ်းၼႆႉ ၽၢႆႇႁဵတ်းၶူဝ်ႁဵတ်းတၢင်းၼႃႇ ၽၢႆႇႁဵတ်းၶူဝ်ႁဵတ်းတၢင်းၵေႃႈ မိူင်းၼႆႉ ပိူၼ်ႈတေႁွင်ႉဝႃႈ ႁိုဝ် ဝိသဝၵွၼ်းၼၼ်ႉၶႃႈၼႃႇ။ ပေႃးဝႃႈၸိူင်ႉၸဝ်ႈပၢင်ႇၾႃႉၼႆႉ မၼ်းလူဝ်ႇၵႂႃႇၽၢႆႇဝိသဝႁႃႉၼၼ်ႉၼႃႇ။ ၽၢႆႇဝိသဝၵွၼ်းၵေႃႈ ႁဵတ်းၶူဝ်ႁဵတ်းတၢင်းဢႃႈ တၢင်းၵႃႈလႂ်ပဵၼ်လုၵ်ႈ ၵႃႈလႂ်ပဵၼ်လဝ် လူဝ်ႇႁဵတ်းတၢင်းဝႃႈၼႃႇ။ တၢင်းၼႃႈဝၢၼ်ႈၶဝ်ၼႆႉ ၶႂ်ႈၶုၵ်းၶုၵ်းၶၵ်းၶၵ်းၼႆ လူဝ်ႇၸႂ်ႉၸဝ်ႈပၢင်ႇၾႃႉမႃးႁဵတ်းပၼ်ၼၼ်ႉၼႃႇ။ လူဝ်ႇၸႂ်ႉၸဝ်ႈပၢင်ႇၾႃႉ ၸႂ်ႉလုၵ်ႈၼွင်ႉတပႄး ဢဝ်ၵႃႈၸၢၵ်ႈမႃးမႄးထူၺ်ပၼ်ႁေၵေႃႈ ႁႂ်ႈလုၵ်ႈၼွင်ႉတပႄးၼႆႉ ဢဝ်သၢႆးမႃးသိူဝ်ႇ ဢဝ်လိၼ်မႃးသိူဝ်ႇ မတ်ႉလဵၵ်းႁေ ထေးပုၼ်ႈၼႆႉ တေၶႅမ်ႉၼၼ်ႉၼႃႇၼႃႇ။ လူဝ်ႇၸႂ်ႉၸဝ်ႈပၢင်ႇၾႃႉမႃးႁဵတ်းဢၼ်ၼႆႉ ၼႃႈႁိူၼ်းၶႃႈၼႆႉၼႃႇ မၼ်းၶႂ်ႈယွၵ်ႇၶႂ်ႈၵွႆမူတ်းဢႃႈ ၶႃႈၵေႃႈပႆႇတၼ်းလႆႈႁဵတ်းမၼ်း။ ပေႃးမေႃႁဵတ်းၶူဝ်ႁဵတ်းတၢင်းၼႆတႄႉ ၶႃႈၵေႃႈမေႃယဝ်ႉ။ ဢဝ်လူတ်ႉမႄးၶူဝ်းမႃးပၼ်ၶႃႈႁေၵၼ်ႉ ဢဝ်လူတ်ႉထႆမႃးပၼ်ၶႃႈႁေၵၼ်ႉၼႃႇ။ ဝုၵ်ႉၵေႃႈဝုၵ်ႉဢႃႈ ပေႃးဝုၵ်ႉယဝ်ႉၵေႃႈထႆ ပေႃးထႆယဝ်ႉၵေႃႈဝုၵ်ႉ ဢွင်ႇဝႃႈႁႂ်ႈၼၼ်ႉ ပေႃးႁဵတ်းယဝ်ႉၵေႃႈ သင်ႇလူတ်ႉပုၼ်ႈလူတ်ႉသၢႆးမႃးထေး ဢွင်ႇဝႃႈၼၼ်ႉၼႃႇ ႁဵတ်းၶႅမ်ႉၶႅမ်ႉ ဢဝ်သၢမ်လဵမ်ႇပၢတ်ႇၼၢင်းပဵင်းပဵင်းႁေ ဢဝ်ၶႅမ်ႉမႆႉၸလွႆးမွင်ႇလၢၵ်ႈဝၼ်းၼိုင်ႈႁေ လၢႆးလၢႆးႁေၼႆၵေႃႈ မၼ်းမိူၼ်ဢဝ်ႁႃလူးပွင်ႁႅင်ႈမႃးႁႃႉၼေႃႈ။ ၸဝ်ႈပၢင်ႇၾႃႉၵႂႃႇႁူပ်ႉထူပ်းၵူၼ်းမိူင်း ၵႃႈၼၼ်ႉဝႃႈ ၵႃႈၼႆႉဝႃႈၼႆ ဢမ်ႇႁၼ်လူး ၸဝ်ႈသိူဝ်ထဝ်ႈၼႆႉ။ ၸဝ်ႈသိူဝ်ထဝ်ႈၵေႃႈ မေႃႁၢင်ႈဢႃႈ မေႃပဝ်ႇပဝ်ႇသူတ်းသူတ်းၼႆႉၼႃႇ။ ပေႃးၸုမ်းၼၼ်ႉလႅပ်ႈလႆႈၵိၼ်ၵေႃႈ ၵျွၵ်ႉၵႂႃႇယူႇၸွမ်းၸုမ်းၼၼ်ႉႁေ၊ ပေႃးၸုမ်းၼႆႉလႅပ်ႈလႆႈၵိၼ်ၵေႃႈ ၵျွၵ်ႉယူႇမႃးၸွမ်းၸုမ်းၼႆႉႁေ ၼႆၵူၺ်းၼႃႇ။ ၸဝ်ႈပဝ်ႇပဝ်ႇသူတ်းသူတ်းၵေႃႈ ၸုတ်ႇယိုၼ်းတူဝ်ၵဝ်ႇၸမ်ႉမီး၊ ၵႂၢမ်းထႆးဝႃႈ ၸုတ်ႇယိုၼ်းတူဝ်ၵဝ်ႇ ၼႆဝႃႈၼႃႇ။ တီႈႁဝ်းၸုၵ်းမၼ်ႈယူႇၼိူဝ်ၶႅင်ႈၶႃႁဝ်းၼႆႉ မၼ်းမီးဢႃႈ မိူၼ်ၸိူင်ႉၼင်ႇၶူဝ်းၶဵဝ်ၼႆႉၶႃႈၼႃႇ။ ၵမ်းမႃးၵျွၵ်ႉၵႂႃႇဢိင်ဝႃႉႁေ ၵမ်းၵျွၵ်ႉၵႂႃႇဢိင်ပလွင်ႁေ ၵမ်းၵျွၵ်ႉၵႂႃႇဢိင်မၢၼ်ႈႁေ ဢိင်မႃး လီဢမ်ႇလီၼႆႉ ပလွင်လႄႈဝႃႉ တင်းၵူဝ်းၵၢင်ႉ တေႁူမ်ႈၵၼ်ၽဵဝ်ႈၶဝ်ထႅင်ႈၵမ်းၶႃႈၼႃႇ။ ၵူၺ်းၼႃႇ ဢၼ်မၼ်းမီးတီႈၸႂ်ယႂ်ႇမိူဝ်ႈလဵဝ်ၼႆႉ မၼ်းၸႂ်ယႂ်ႇမၢၼ်ႈတင်းၶၢင် မၢၼ်ႈတင်းၶၢင် ႁၢမ်ႈယိုဝ်းၵၼ်ၼႆႉၼႃႇ ၸႂ်ယႂ်ႇဢမ်ႇလႆႈတႄႉတႄႉၵႂႃႇၶႃႈၼႃႇ။ ပေႃးဝႃႈ မၢၼ်ႈတင်းၶၢင်ၼႆႉ ယိုဝ်းၵၼ်ယူႇ။ ၶူဝ်းၶဵဝ်ၼႆႉတႄႉ မၼ်းၽွမ်ႉႁဵတ်းၵူႈလၢႆး ၵေႃႈၶႂ်ႈပိူၼ်ႈၽလူင်ႇၵီႇမၢၼ်ႈၼႃႇ။ ၽလူင်ႇၵီႇမၢၼ်ႈၼႆႉၵေႃႈ ဢဝ်တၢင်းႁူဝ်ႁဵတ်းတၢင်းတိၼ်ၵေႃႈလႆႈ၊ ဢဝ်တၢင်းၼႃႈႁဵတ်းတၢင်းလင်ၵေႃႈလႆႈ ၼၼ်ႉၼႃႇ။ ပေႃးႁဝ်းမႃးတူၺ်း သိုၵ်းပိုၼ်းၸဝ်ႈသိူဝ်ထႅၼ်ႈၵေႃႈ ႁွင်ႈပေႃႈမၼ်းပဵၼ်မၢၼ်ႈ မႄႈမၼ်းပဵၼ်တႆးလူး။ ၸႂ်ဢၼ်တီႈမၼ်းဝႃႈ တႃႇတေႁၵ်ႉတႆးတႄႉတႄႉ တႃႇႁဵတ်းပၼ်ၶိူဝ်းတႆးတႄႉတႄႉၼႆႉ မၼ်းၸမ်မီးၼႃႇ ၸဝ်ႈသိူဝ်ထႅၼ်ႈၵေႃႈၼႃႇ။ ပဝ်ႇပဝ်ႇသူတ်းသူတ်းဢိူဝ်ႈ ႁဝ်းၼႆႉ ႁဝ်းလူဝ်ႇမေႃယူႇဢိူဝ်ႈ လူဝ်ႇမေႃယူႇမေႃသဝ်းဢိူဝ်ႈ ႁဝ်းယူႇၼႂ်းၵၢင်မိူင်းတႆးဢိူဝ်ႈ ၼႆၼၼ်ႉၼႃႇၼေႃႈ။ ဢမ်ႇႁူႉႁဝ်းဝႃႈ ၵမ်းၵျွၵ်ႉႁဵတ်းၵႂႃႇ ၵျွၵ်ႉႁဵတ်းမႃး ပိုတ်ႇၵႅင်ႉၶေႃးသႅၼ်ႇတိူဝ်ႇၵေႃႈ ပဵၼ်ၶဝ်ဢႃႈ၊ ၽဵဝ်ႈမူၺ်ႉၵႅင်ႉၶေႃးသႅၼ်ႇတိူဝ်ႇၵေႃႈ ပဵၼ်ၶဝ်ဢႃႈ၊ ႁဵတ်းယႃႈလမ်ဢွၵ်ႇ ႁဵတ်းယႃႈမႃႉဢွၵ်ႇၵေႃႈ ပဵၼ်ၶဝ်ဢႃႈ။ ၵမ်းၼႆႉ ၽဵဝ်ႈယႃႈမႃႉဢွၵ်ႇၵေႃႈ ႁဝ်းမႃးပဵၼ်ၶဝ်။ ဢၼ်ၶဝ်ၽဵဝ်ႈယႃႈမႃႉၼႆႉ သမ်ႉၵႂႃႇၽဵဝ်ႈတီႈႁူင်း ဢၼ်ၶဝ်တင်ႈဝႆႉဢႃႈ၊ သမ်ႉၵႂႃႇပႂ်ႉတင်ႈၵဵတ်ႉတင်ႈလၢၼ်ႇ ၼိူဝ်ၸွမ်းတႃႈၸွမ်းတၢင်းႁေ ၵႂႃႇပႂ်ႉဢဝ်ၵူၼ်းသူသမ်ႉၵိၼ်ၼႆႉၼႃႇ မၼ်းႁိုဝ်ၵႂႃႇမူတ်းလႆႈလႃႇ။ ႁူင်းငၢၼ်းဢၼ်ၸဝ်ႈၵဝ်ႇတင်ႈဝႆႉၼၼ်ႉ သမ်ႉၵႂႃႇၽဵဝ်ႈၼၼ်ႉၼႃႇ။ ပေႃးၶႂ်ႈႁဵတ်းမူၺ်ႉ ယႃႇပေႁဵတ်းဢွၵ်ႇလေႃႈ။ ပေႃးႁဝ်းဢမ်ႇႁဵတ်းဢွၵ်ႇယဝ်ႉၼႆ ဢမ်ႇမီးပိူၼ်ႈမႃးသိုဝ်ႉၵိၼ်ၵႃႈလႂ်ယဝ်ႉ။ ပေႃးၶႂ်ႈႁႂ်ႈၵူၼ်းမိူင်းတႆးႁဝ်း ယဝ်ႉ လုၵ်ႈၼုမ်ႇႁဝ်း ၵၢင်ယၢၼ်ယႃႈမဝ်းၵမ်ၵေႃႈ ပေႃးဝႃႈသူၸဝ်ႈႁဵတ်းဢွၵ်ႇၵေႃႈ တိၵ်းတိၵ်း လုၵ်ႈၼုမ်ႇႁဝ်းၵေႃႈ ႁမ်ႉတေသူသမ်ႉၵိၼ်ယႃႈမဝ်းၵမ် ႁဵတ်းၼၼ်တိၵ်းတိၵ်းဢေႃႈဝႃႈ။ ႁဵတ်းႁႂ်ႈၵူၼ်းမိူင်းႁဝ်းပႅတ်ႈလၢႆ ႁဵတ်းႁႂ်ႈလုၵ်ႈၼုမ်ႇတႆးႁဝ်း ဢမ်ႇသူၼ်ၸႂ်ၵၢၼ်ဝၢၼ်ႈၵၢၼ်မိူင်းႁေ ပဵၼ်ၶီႈယႃႈၵႂႃႇတိၵ်းတိၵ်းဢႃႈ။ ပေႃးဝႃႈၶူဝ်းလၢႆးၼႆႉ ပိူၼ်ႈမီး ဢၼ်ၼၼ်ႉဢႃႈ လွင်ႈၽဵဝ်ႈမူၺ်ႉယႃႈမဝ်းၵမ်ၼႆႉ ပိူၼ်ႈႁဵတ်းဢွၵ်ႇလူး ယႃႈမဝ်းၵမ်ၼႆႉ။ ပိူၼ်ႈႁၵ်ႉၵူၼ်းဝၢၼ်ႈၵူၼ်းမိူင်းတႆးတႄႉ ၶူဝ်းလၢႆးၼႆႉ ယႃႈမဝ်းၵမ်ၵေႃႈ ပိူၼ်ႈႁဵတ်းဢွၵ်ႇ ပိူၼ်ႈၵူဝ်ဢၵျၢင်ႉလုၵ်ႈၼုမ်ႇၵူၼ်းမိူင်းတႆးႁဝ်းလူး။ ၸိုဝ်ႈမၼ်းတႄႉ တပ်ႉသိုၵ်းၸိုင်ႈတႆး ပႃႇတီႇမႂ်ႇသုင်ၸိုင်ႈတႆးၼႆႉၼႃႇ SSPP ၼႆႉ ၵူၺ်းၵႃႈ လၢႆးႁဵတ်းမၼ်းသမ်ႉ ၽဵဝ်ႈမူၺ်ႉတႆးဢႃႈ။ သဵင်ႈၼႆၶႃႈၼေႃႈ။ ၶၢဝ်ႇငၢဝ်းသင်လႃႇၼႆ ၶၢဝ်ႇငၢဝ်းဝႃႈ RCSS ၶႃႈၼေႃႈ။ RCSS ၼႆႉ ဢဝ်တရူၼ်းသေလႄႈ ႁွႆႈ ဢဝ်မၢၵ်ႇႁွႆႈတရူၼ်းသေ ၵႂႃႇပွႆႇသႂ်ႇ SSPP ၼႆၶႃႈၼေႃႈ။ ဢၼ်မီးတၢင်းလွၵ်ႉၸွၵ်ႉမိူင်းပဵင်းၼႆၶႃႈၼေႃႈ။ ပဵၼ်တႃႇ 54 လုၵ်ႈၵမ်းလဵဝ်ၼႆၶႃႈဝႃႈၼႃႇ။ ၼႂ်းတၢင်း SSPP ၶဝ်ၵၢဝ်ႇၼႄမႃးတၢင်း RCSS ၶႃႈၼေႃႈ။ ၽူႈၶၢၼ်ပၢၵ်ႇၶွင် SSPP မိူၼ်ၸိူင်ႉၼင်ႇ ၸၢႆးတႆးဢွၼ်ႇ မိူင်းလွႆၶေႃၶႃႈၼေႃႈ။ ၵေႃႈမၼ်းၸႂ်လမ်ပေႇၸႂ်ၶႃႈၼႃႇ။ ဢၼ် RCSS ဢဝ်မၢၵ်ႇၵႂႃႇႁွႆႈႁႅဝ်လႄႈ ၵႂႃႇပွႆႇသႂ်ႇ SSPP ၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈသင်လႄႈ မၼ်းၸႂ်လမ်ဢႃႈၼႆ ၵွပ်ႈပိူဝ်ႈဝႃႈ ၵႂႃႇပေႃႉမေႃႈၶဝ်ႈမၼ်းၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ မေႃႈၶဝ်ႈမၼ်းၸမ်တႅၵ်ႇၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ တၢင်း SSPP ၶဝ်ၵၢဝ်ႇၼႄ RCSS ၽၢႆႇလဵဝ်ၶႃႈၼေႃႈ။ ဢၼ်တီႈဝႃႈ SSPP ၶဝ် RCSS ၶဝ်ဢဝ်တရူၼ်းသေလႄႈ ၵႂႃႇပွႆႇမၢၵ်ႇသႂ်ႇ SSPP ဢၼ်ဝႃႈၼၼ်ႉ ႁဝ်းၶႃႈတေဢမ်ႇလႆႈႁၼ်သၢၵ်ႈသေႇလၵ်းထၢၼ်သင်မၼ်းၶႃႈၼေႃႈ။ ဢၼ်မီးယူႇဝႃႈ ႁိူၼ်းလင်ၼိုင်ႈၶႃႈၼေႃႈ၊ ႁိူၼ်းႁိုဝ်သုမ်ႉႁိုဝ်တႄႉဢမ်ႇႁူႉ ဢၼ်မုင်းလဵၵ်းၽိူၵ်ႇသင်ၵသီၼၼ်ႉၶႃႈၼႃႇ။ ဢဝ်ႁူးပွင်ႇပေႃးလႅင်းဢသဵင်ၼၼ်ႉ ဝႃႈၸိူင်ႉမၢၵ်ႇတူၵ်းသႂ်ႇႁဝ်း ၽူင်ႉၶိုၼ်ႈၶိုၼ်ႈၼၼ်ႉၶႃႈၼႃႇၼေႃႈ။ ၸွမ်းၸိူင်ႉၼၼ်ၵူၺ်း ဢၼ်တီႈမၢၵ်ႇၼၼ်ႉၵေႃႈ ဢမ်ႇႁၼ်တႅမ်ႈဝႆႉဝႃႈ တပ်ႉသိုၵ်း RCSS ၼႆၶႃႈၼႃႇ။ တရူၼ်းၶွင် RCSS ၵေႃႈ ဢမ်ႇႁၼ်ၶဝ်တီႉၺွပ်းလႆႈဝႆႉဝႃႈ တႅမ်ႈတပ်ႉသိုၵ်းမၼ်းဝႆႉဝႃႈ RCSS ၼႆ တီႈတရူၼ်းၼၼ်ႉၶႃႈၼေႃႈ။ မိူဝ်ႈ RCSS ပွႆႇၶိုၼ်ႈမႃးႁေလႄႈ မိူဝ်ႈၶဝ်ယိပ်းရီႇမူတ်ႉမၼ်းႁေ ၵူတ်းၼဵၵ်းၵၼ်ၼဵၵ်းမႃးၼၼ်ႉၵေႃႈ ဢမ်ႇႁၼ်ၼႆၶႃႈၼေႃႈ။ ဢၼ်တီႈႁၼ်ၼႆႉ ႁၼ်ႁွႆးမၢၵ်ႇမႃးတူၵ်းလႄႈသင် ႁွႆးဢၼ်တီႈသုမ်ႉမုင်းသင်ၵသီၼၼ်ႉ ပွင်ႇပဵၼ်ႁူးၸိူင်ႉၼၼ်လႄႈသင်ၵူၺ်းၶႃႈ ဢၼ်တီႈၶဝ်သႄႉလူင်းမႃးၶႃႈၼႃႇ။ ဢၼ်ၼႆႉမၼ်း သၢၵ်ႈသေႇလၵ်းထၢၼ်မၼ်း တဵမ်ထူၼ်ႈၶႃႈၵႂႃႇၼႃႇ။ ပေႃးၶႂ်ႈႁႂ်ႈၵူၼ်းဝၢၼ်ႈၵူၼ်းမိူင်းယုမ်ႇဝႃႈပဵၼ် RCSS တႄႉၼႆၼႃႇ မၼ်းတွင်ႈမီးသၢၵ်ႈသေႇလၵ်းထၢၼ်မၼ်းလီလီၶႃႈ။ ၶၢဝ်းယၢမ်းၼၼ်ႉ ၶၢဝ်းယၢမ်းၼႆႉ သဵင်မၢၵ်ႇမေႃးပိုင်ႈပိုင်ႈပၢင်ႈပၢင်ႈၼၼ်ႉၶႃႈၼႃႇ။ ယဝ်ႉၵေႃႈ ႁႂ်ႈႁၼ်ဝႃႈ မိူဝ်ႈ RCSS ၶဝ် ဢဝ်မၢၵ်ႇသေပွႆႇမႃးၸိူင်ႉၼၼ်ၶႃႈ။ ဢၼ်ၼႆႉ ပေႃးဝႃႈမီးသၢၵ်ႈသေႇလၵ်းထၢၼ်မၼ်းတဵမ်ထူၼ်ႈၼႆတႄႉ ၵူၼ်းမိူင်းႁဝ်းတေယုမ်ႇလႆႈႁူဝ်ပၢၵ်ႇတဵမ်ၶႃႈၼေႃႈ။ ၵမ်းၼႆႉ ဢၼ်ၸၢႆးတႆးဢွၼ်ႇ မိူင်းလွႆၶေႃ ၵၢဝ်ႇၼႄဝႃႈ ပေႃးဝႃႈ တင်းတပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆး တင်းပလွင်ၶဝ် တေမီးပၼ်ႁႃၵၼ် ပေႃးၼႆၸိုင် RCSS ၼႆႉ မိူၼ်ႁၢင်ႈမၼ်းၸၼ်ႁႅင်းၾႆးပၼ်ၼႆၶႃႈဝႃႈ။ မိူၼ်ၸိူင်ႉၼင်ႇ RCSS ၼႆႉ တိုၵ်းၸွႆႈပလွင် TNLA ၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ၶဝ်ၵၢဝ်ႇမႃးၼႄမႃးတင်း RCSS ၶႃႈၼေႃႈ။ ဢၼ်ၼႆႉတႄႉၵေႃႈ မၼ်းၵေႃႈပဵၼ်လၢႆးလိင်ႉ လိင်ႉမႃႇယႃႇ ၵၢၼ်သိုၵ်းၶွင် SSPP ၶဝ် ၸၢႆးတႆးဢွၼ်ႇမိူင်းလွႆၶေႃၶဝ်ၼၼ်ႉၶႃႈၼႃႇ။ ၵၢၼ်လိင်ႉမႃႇယႃႇၶွင်ၸၢႆးတႆးဢွၼ်ႇမိူင်းလွႆၶေႃၶဝ် ၶႂ်ႈႁႂ်ႈၵူၼ်းမိူင်းၼႆႉ ႁၼ်ၽိတ်းၼိူဝ် RCSS ဢၼ်တီႈၶဝ်ၶဝ်ႈဝၢၼ်ႈၼိုင်ႈ ဢွၵ်ႇဝၢၼ်ႈၼိုင်ႈႁေလႄႈ လႄႇထၢမ်ႁႃၶၢဝ်ႇ RCSS ၼၼ်ႉ ၶဝ်သမ်ႉဢမ်ႇလၢတ်ႈၶႃႈၼႃႇ။ ၶဝ်ၶဝ်ႈဝၢၼ်ႈၼၼ်ႉ ဢွၵ်ႇဝၢၼ်ႈၼႆႉ ယဝ်ႉၵေႃႈ မႃးၸႅတ်ႈၽူင်းၵူၼ်းဝၢၼ်ႈၵူၼ်းမိူင်း မိူၼ်ၸိူင်ႉၼင်ႇ တၢင်းလၢႆးၶႃႈ မိူင်းၵိုင် ၸိူဝ်းၼႆႉၶႃႈၼေႃႈ။ ဝၢင်းမိူင်းဝႃႈ လၢႆးၶႃႈဝႃႈ မိူင်းၵိုင်ဝႃႈ ဝၢၼ်ႈႁူၺ်ႈဝႃႈ ၼႆၸိူဝ်းၼႆႉၶႃႈ။ မိူင်းၵၢင်းဢုၼ် ၼႆၸိူဝ်းၼႆႉၶႃႈယူႇၼေႃႈ။ လၢႆလၢႆဝၢၼ်ႈ မီးၼမ်ဝႆႉၵေႃႈၶႃႈၼႃႇ။ ၶႃႈတူၺ်းၼႆႉၶႃႈၼႃႇ ၼႂ်းၸႄႈဝဵင်းမိူင်းၵိုင်ၼႆႉ ပေႃးဝႃႈမႄႈပဵၼ်ပီႈၼွင်ႉၶူဝ်းလၢႆးၼႆ တိတ်းတေႃႇၵပ်းသိုပ်ႇၵပ်းသၢၼ်တင်းၶူဝ်းလၢႆး ပေႃးၶဝ်ထတ်းႁၼ်ၼေႃႈ ၶဝ်တေၺွပ်းၵႂႃႇတီႉၵႂႃႇမတ်ႉၵႂႃႇပေႃႉၼႆၶႃႈၼေႃႈ။ ၼႃႇ ၺွပ်းတီႉမတ်ႉႁႅဝ်ၵႂႃႇပေႃႉၵႂႃႇႁႅမ်ၼႆ ဢၼ်ၼႆႉၶႃႈ ၼႆႉၶွင်လၢႆးႁဵတ်းၶွင် SSPP ၶႃႈၼေႃႈ။ ၵမ်းၼႆႉၵေႃႈ ပေႃးႁဝ်းၶႃႈမႃးဝူၼ်ႉတူၺ်းၵေႃႈ မၼ်းၵေႃႈထုၵ်ႇလီ ဢဝ်မၢၵ်ႇႁႅဝ်ႁွႆႈတရူၼ်း ၵႂႃႇပွႆႇသႂ်ႇ SSPP ယူႇၶႃႈၼႃႇ။ ၵွပ်ႈသင်လႄႈ ႁဵတ်းၼၼ်လီ ထုၵ်ႇလီႁဵတ်းၼၼ်ၶႃႈလႃႇၼႆ ၵွပ်ႈပိူဝ်ႈဝႃႈ SSPP ၼႆႉ မၼ်းလႄႇၸွမ်းသွၵ်ႈတဝ်ႁႃ RCSS ၶႃႈၼႃႇ။ ၶဝ်ႈဝၢၼ်ႈၼၼ်ႉ ဢွၵ်ႇဝၢၼ်ႈၼႆႉ ၸွင်ႇႁၼ်သိုၵ်းၶူဝ်းလၢႆးႁႃႉ ၶူဝ်းလၢႆးၵႂႃႇတၢင်းလႂ် ယဝ်ႉၵေႃႈ ၸႅတ်ႈထၢမ်ၼႂ်းၽူင်းၵူၼ်းဝၢၼ်ႈၵူၼ်းမိူင်း ၵူႈတီႈၵူႈတၢင်းၶႃႈ။ ဝၼ်းမိူဝ်ႈၼႆႉ ပေႃးဝႃႈၼႂ်းၽူင်းၵူၼ်းမိူင်းႁဝ်းၶႃႈၼၼ်ႉ မီးပီႈၼွင်ႉသိုၵ်းၶူဝ်းလၢႆးယူႇဝႆႉၼႆ SSPP ၶဝ်ၼႆႉ တီႉၺွပ်းမတ်ႉၵႂႃႇၵမ်းလဵဝ်ၶႃႈၼႃႇ။ ၵႂႃႇပေႃႉၵႂႃႇႁႅမ် ၵႂႃႇထုပ်ႉၵႂႃႇၸႅတ်ႈၵႂႃႇထၢမ် ပဵၼ်သင်ပဵၼ်ၸိူင်ႉႁိုဝ်ၸိူင်ႉႁႃ ၵဵဝ်ႇၶွင်ႈၵၼ်တင်းၶူဝ်းလၢႆးၵူၼ်းၵေႃႉၼႆႉ ၸိုဝ်ႈဝႃႈႁိုဝ် ဢႃႇယုၵႃႈႁိုဝ် ၼႆ ၶဝ်တေႁဵတ်းၼၼ်ၶႃႈ။ ပေႃးႁဝ်းၶႃႈထွမ်ႇၽၢႆႇလဵဝ်ၼႆ မိူၼ်ၸိူင်ႉၼင်ႇၽၢႆႇၶဝ်မၢၼ်ႇပႅတ်ႈႁႂ်ႈမူတ်းၶႃႈၼေႃႈ။ မိူၼ်ၸိူင်ႉၼင်ႇၽၢႆႇ SSPP ၶဝ် SSPP Info ၵေႃႈဢွၵ်ႇမႃးလၢတ်ႈဝႃႈ ၶၢဝ်းယၢမ်းၼၼ်ႉ ၶၢဝ်းယၢမ်းၼႆႉ RCSS ၶိုၼ်ႈမႃးယိုဝ်းႁဝ်း ဢဝ်သၼၢႆႇပႃႇႁႂ်ႈမႃးယိုဝ်းႁဝ်း ၼႆၸိူင်ႉၼႆၶႃႈၼႃႇ။ ဢဝ်ၵွင်ႈမိုဝ်းမႅၼ်ႈဢႃႇ သၼၢႆႇပႃႇမႃးယိုဝ်းၶဝ်ၼၼ်ႉၼႆ သမ်ႉၼႄၵေႃႉမၼ်းၶႃႈလႃႇ မၼ်းယိုဝ်းၸပ်းတီႈလႂ်ၶႃႈၼေႃႈ။ ၸိုဝ်ႈဝႃႈႁိုဝ် ဢၼ်ၶူဝ်းလၢႆးယိုဝ်းမႃးၼၼ်ႉ ပဵၼ်ၵွင်ႈသၼၢႆႇပႃႇသႅၼ်းၼႆ ဢၼ်ၵေႃႉဢၼ်ယိုဝ်းမႃးၼၼ်ႉ သမ်ႉၸိုဝ်ႈမၼ်းဝႃႈႁိုဝ် ၵေႃႉဢၼ်ၸပ်းဢၼ်မၢတ်ႇၸဵပ်းၼၼ်ႉ သမ်ႉၸိုဝ်ႈမၼ်းဝႃႈႁိုဝ် ဢသၢၵ်ႈမၼ်းၵႃႈႁိုဝ် ၸဵပ်းတီႈလႂ် ၸပ်းၵႃႈလႂ် မိူဝ်ႈလႂ် ၶၢဝ်းယၢမ်းလႂ်ၼႆ ဢၼ်ၼႆႉ SSPP မၼ်းဢမ်ႇၼႄလႆႈၶႃႈၼႃႇ သၢၵ်ႈသေႇလၵ်းထၢၼ်ၼႃႇ။ ပၼ်ႁႅင်းၸႂ်ၶႃႈ ပီႈၶမ်းလႃႇ ဢေႃႈၶႃႈ ယိၼ်းၸူမ်းၶႃႈ ၸဝ်ႈသြႃႇႁဝ်းၶႃႈၼေႃႈ။ ၶၢဝ်းယၢမ်းသွင်သၢမ်ဝၼ်းၼႆႉ ႁဝ်းၶႃႈတေလႆႈႁၼ် ၸၢႆးတႆးဢွၼ်ႇမိူင်းလွႆၶေႃ ၽူႈၶၢၼ်ပၢၵ်ႇ SSPP တေမႃးၵႄႈၶၢဝ်ႇပၼ် ၽၢႆႇတၢင်း SSPP ၶႃႈၼေႃႈ ၵၢဝ်ႇမႃးၼႄႁႃၶူဝ်းလၢႆးဝႃႈ ၶူဝ်းလၢႆး ဢဝ်သၼၢႆႇပႃႇၵႂႃႇယၵ်ႉလၵ်ႉယိုဝ်းၶဝ်ဝႃႈ ဢဝ်ၶူဝ်းလၢႆးၼႆႉ ၵႂႃႇဢဝ်မၢၵ်ႇႁွႆႈတရူၼ်းသေ ၵႂႃႇပွႆႇၶဝ်ဝႃႈၼႆ။ ၵမ်းၼႆႉ ႁႂ်ႈၶဝ်ၼႆႉ ၵႂႃႇႁႃမႃး သၢၵ်ႈသေႇလၵ်းထၢၼ်မၼ်းဝႃႈ တရူၼ်းသႅၼ်းလႂ် ယဝ်ႉၵေႃႈ တီႈတူဝ်တရူၼ်းၼၼ်ႉ ၸွင်ႇမၼ်းမီးတႃႇသိၵ်ႈ RCSS ဝႆႉ၊ မၢၵ်ႇဢၼ်တီႈ RCSS ပွႆႇၵႂႃႇၼၼ်ႉ ၸွင်ႇမၼ်းၶဵၼ်တႅမ်ႈဝႆႉဝႃႈ RCSS ၼႆ။ ဢၼ်ၼႆႉ လူဝ်ႇလႆႈမီးသၢၵ်ႈသေႇလၵ်းထၢၼ်မၼ်းၶႃႈၼေႃႈ။ ပေႃးဢမ်ႇမီးသၢၵ်ႈသေႇလၵ်းထၢၼ်မၼ်းၼႆ လၢတ်ႈၵႃႈႁိုဝ်ၵေႃႈ ပိူၼ်ႈဢမ်ႇယုမ်ႇၶႃႈၼႃႇ။ ပေႃးဢမ်ႇမီးသၢၵ်ႈသေႇလၵ်းထၢၼ်မၼ်းၼႆ လၢတ်ႈၵႃႈႁိုဝ်ၵေႃႈ ၵူၼ်းမိူင်းဢမ်ႇယုမ်ႇၶႃႈၼေႃႈ။ ပေႃးၶႂ်ႈႁႂ်ႈၵူၼ်းမိူင်းယုမ်ႇၼႆ တွင်ႈႁႃမႃးဝႃႈ RCSS ၸႂ်ႉတရူၼ်းလုၼ်ႈၼႆႉ တႃႇသိၵ်ႈ RCSS ၵေႃႈ တိတ်းဝႆႉယူႇတီႈတရူၼ်းၼၼ်ႉယဝ်ႉ၊ တႃႇသိၵ်ႈ RCSS ၵေႃႈ တိတ်းဝႆႉယူႇတီႈမၢၵ်ႇ ဢၼ်ၼၼ်ႉၼႃႇ မၢၵ်ႇပီၵူၺ်ႈၼၼ်ႉယဝ်ႉၼႃႇ။ မၢၵ်ႇတူၵ်းမႃးပိုင်ႈၼႆ ႁၢင်မၼ်းၼၼ်ႉ ၵိုတ်းယူႇၶႃႈၼႃႇ ဢၼ်ပဵၼ်လဵမ်ႈပဵၼ်လၢမ်ၼၼ်ႉၶႃႈၼႃႇ။ ၸွင်ႇမၼ်းမီးတႃႇသိၵ်ႈ RCSS ဝႆႉၶႃႈၼႃႇ။ ပေႃးမီးတႃႇသိၵ်ႈ RCSS ဝႆႉ တိတ်းဝႆႉယူႇတီႈႁၢင်ၼၼ်ႉ ပဵၼ် RCSS ၼႄႈၼွၼ်းၶႃႈၼႃႇ။ ပေႃးဝႃႈမၼ်းတိတ်းဝႆႉၼႆ ၸုမ်းလႂ်ၵေႃႈမီးၶႃႈလူး တရူၼ်းၼႃႇ၊ ၸုမ်းလႂ်ၵေႃႈမီးမၢၵ်ႇ ပလွင်ၶဝ်ၵေႃႈမီးဢႃႇ တရူၼ်းၼႃႇ။ မိူၼ်ၸိူင်ႉၸုမ်း PDF ၶဝ် မိူၼ်ၸိူင်ႉထၼုၶဝ် TPLA ၶႃႈၼေႃႈ။ မိူဝ်ႈလဵဝ်ၼႆႉ TPLA ထၼုပေႃႇမႂ်ႇၼႆႉ မႃးသွၼ်ႈယူႇတႂ်ႈပိၵ်ႇၶွင် TNLA ၶႃႈ။ တၢင်းလွၵ်ႉၸွၵ်ႇဢၢင်ႇတေႃးၼႆႉ မီးသိုၵ်းထၼု မီးသိုၵ်းပလွင်ၶႃႈၼႃႇ။ ပလွင်ၼႆႉၵေႃႈ ၶဝ်ၽႄလူင်းမႃးၵၼ်ၼေႃႈၶႃႈ မိူဝ်ႈလဵဝ်ၼႆႉၶႃႈၼႃႇ။ ၶဝ်ၶယၢႆလူင်းမႃး ယဝ်ႉၵေႃႈ မႃးသွၼ်ပၼ်ၵၢၼ်သိုၵ်း TPLA သိုၵ်းထၼုၼႆႉၶႃႈၼႃႇ။ ယဝ်ႉၵေႃႈ သိုၵ်းပဢူဝ်းၵေႃႈမီးၶႃႈ တၢင်းလွၵ်ႉၸွၵ်ႇၼႆႉၶႃႈၼႃႇ။ RCSS ၼႆႉ မီးဢမ်ႇမီး ႁဝ်းၶႃႈတႄႉဢမ်ႇႁူႉ ၵွပ်ႈပိူဝ်ႈဝႃႈ SSPP လိုပ်ႈလမ်းႁဝ်းၶႃႈလူး။ SSPP တၢင်းဝၢႆးႁဝ်း လိုပ်ႈလမ်း RCSS ၼႆႉ တင်ႈတႄႇမိူင်းတႆးပွတ်းႁွင်ႇ ထုင်ႉမၢဝ်းပုၼ်ႉလူင်းမႃးၼႆႉ ၸွမ်းလွႆႁူၼ်းလွႆတွၼ်းၼႆႉ မီးဢဝ်ၶႃႈလူး။ လၢႆးၶႃႈမိူင်းၵိုင်ၸိူဝ်းၼႆႉ လွၵ်ႉၸွၵ်ႇဢၢင်ႇတေႃးၸိူဝ်းၼႆႉ ၶဝ်ပေႃးထွႆမူတ်းယဝ်ႉၼႃႇ။ ၵမ်းၼႆႉ သမ်ႉမႃးၼႄးသႂ်ႇဝႃႈ RCSS ဢဝ်မၢၵ်ႇပွႆႇသႂ်ႇၶဝ်ဝႃႈၼႆ။ ပေႃးၶဝ်ၵၢဝ်ႇၼႄးၸိူင်ႉၼၼ်ၼႆ လူဝ်ႇႁႃလၵ်းထၢၼ်မၼ်းမႃးၶႃႈၼႃႇ။ ၶႃႈၶဝ်ၵႂႃႇတူၺ်းၼႂ်း SSPP ဢိၼ်ႇၾူဝ်ႇၼႆႉၵေႃႈ လၵ်းထၢၼ်ဢၼ်ၼႅၼ်ႈၼႃၼႆႉ ဢမ်ႇမီးၶႃႈ။ မီးဝႃႈ မၢၵ်ႇၼႆႉၵႂႃႇတူၵ်းသႂ်ႇ သုမ်ႉသၢင်ႇၵႃႇသီႇႁေ လင်ၶႃးမၼ်းပွင်ႇၵႃႈၼၼ်ႉၵူၺ်း၊ ၵႂႃႇတူၵ်းသႂ်ႇဢီႈသင်ဢီႈသင် ဢမ်ႇႁူႉၶႃႈၼႃႇ။ မီးၵႃႈၼၼ်ႉၼႃႇ။ တီႈၵူၼ်ႈမၢၵ်ႇၼၼ်ႉၵေႃႈ သမ်ႉတႅမ်ႈဝႆႉဝႃႈ RCSS ၼႆ သမ်ႉတႅမ်ႈတႃႇသိၵ်ႈ RCSS ဝႆႉၶႃႈၼၼ်ႉၼႃႇ။ ၸိူင်ႉၼႆၼႆႉ ဢဝ်မႃးၵၢဝ်ႇၼႄးႁႃၵၼ်လႆႈမူတ်းၶႃႈၼႃႇ။ ၵူၺ်းၵႃႈဝႃႈ မၼ်းမီးသၢၵ်ႈသေႇလၵ်းထၢၼ်မၼ်းၼႆ ၵူၼ်းမိူင်းမၼ်းယုမ်ႇၶႃႈၼေႃႈ။ ၵူၼ်းမိူင်းမိူဝ်ႈလဵဝ်ၼႆႉ မၼ်းၵေႃႈဢမ်ႇၸႂ်ႈငိူဝ်ႈ ဢမ်ႇငိူဝ်ႈမိူၼ်မိူဝ်ႈၵူႈပွၵ်ႈၶႃႈၼႃႇ။ ဢမ်ႇငိူဝ်ႈမိူၼ်မိူဝ်ႈၵူႈပွၵ်ႈ။ ၵူႈပွၵ်ႈတႄႉ ပိူၼ်ႈတေယုမ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉ ပိူၼ်ႈၵေႃႈလၵ်းလႅမ်ၶႃႈ ၵူၼ်းမိူင်းၼႆႉၶႃႈၼႃႇ။ ၵမ်းၼႆႉသမ်ႉ ၶဝ်ႈဝၢၼ်ႈၼိုင်ႈ ဢွၵ်ႇဝၢၼ်ႈၼိုင်ႈ ႁႂ်ႈၵႂႃႇထၢမ်ႁႃၶိူဝ်း RCSS ဝႃႈ RCSS မီးတၢင်းလႂ် ယူႇတီႈလႂ် ၽႂ်ပဵၼ်ယၢတ်ႈပီႈၼွင်ႉ RCSS ၼႆ ပေႃးတၢၼ်ႇဝႃႈ ဢမ်ႇၸႂ်ႈတႆးၼင်ႇၵၼ်ဢေႃႈၶႃႈၼၼ်ႉၼႃႇ။ ၶဝ်ႁဵတ်းႁၢင်ႈ RCSS ၼႆၶႃႈၼႃႇ။ မၼ်းၵေႃႈတွင်ႈလီပွႆႇၼႃႇ။ RCSS ပွႆႇၵေႃႈ RCSS ၽိတ်းၶႃႈလူး၊ ပေႃးဝႃႈၶဝ်ပူၼ်ႉပႅၼ်ၼႃႈတီႈမႃး ၶဝ်ဝႃႈၼႃႈတီႈၶွင် RCSS ၼႆႉ ယူႇပွတ်းၸၢၼ်းၼႆၶႃႈလူး၊ ၼႂ်းမိူင်းတႆးပွတ်းၸၢၼ်းၶႃႈၼၼ်ႉၼႃႇ။ ယဝ်ႉၵေႃႈ မိူင်းတႆးပွတ်းႁွင်ႇၼႆႉ ဝႃႈပဵၼ်ၼႃႈတီႈၶဝ်ၼႆ ႁဵတ်းသင်လႄႈ ၶဝ်မိူဝ်းၵုမ်းၵမ်ၼႃႈတီႈပွတ်းႁွင်ႇပုၼ်ႉလႃႇ၊ မိူဝ်းတိုၵ်းပလွင် မိူဝ်းတိုၵ်းၶၢင်တီႈပုၼ်ႉၶႃႈၼၼ်ႉၼႃႇ။ မၼ်းပဵၼ်ၸိူင်ႉၼႆၶႃႈၵႂႃႇ။ ၵမ်းၼႆႉ ႁဵတ်းသင်လႄႈ ၶဝ်မႃးသႂ်ႇလၢႆးပၢႆႉသီ RCSS ၼႆ ပေႃးမႃးထတ်းသၢင်တူၺ်းထႅင်ႈၼႆၶႃႈၼႃႇ။ ၵွပ်ႈပိူဝ်ႈဝႃႈ ၸဝ်ႈႁူဝ်ပဝ်ႈလူင် ၸွမ်သိုၵ်းလူင် ယွတ်ႈသိုၵ်းႁဝ်းၶႃႈလႄႈတင်း ၸဝ်ႈၵႅမ်ႁၢၼ်ၶႃႈၼေႃႈ၊ ၵႅမ်ႁူဝ်ပဝ်ႈ ၸဝ်ႈၶိူဝ်းငိုၼ်းၶႃႈၼႃႇ လႆႈမိူဝ်းလူင်းပိုၼ်ႉတီႈၶႃႈၼေႃႈ တၢင်းၵူႈတီႈၵူႈတၢင်း ၼႂ်းၼႃႈတီႈမိူင်းတႆးပွတ်းၸၢၼ်းၶႃႈၼေႃႈ တီႈၶဝ်ၸဝ်ႈၵုမ်းၵမ်ယူႇၼၼ်ႉ မိူၼ်ၸိူင်ႉၼင်ႇ တၢင်းမွၵ်ႇမႆႇ လၢင်းၶိူဝ်း မိူင်းၼၢႆး ၵႃလိ ၵုၼ်ႁိင်း မိူင်းပၼ်ႇ ၸိူဝ်းၼႆႉၶႃႈၼေႃႈ ၶဝ်ၸဝ်ႈမိူဝ်းလူင်းပိုၼ်ႉတီႈ ယဝ်ႉၵေႃႈ ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ႁပ်ႉတွၼ်ႈၶဝ်ၸဝ်ႈၼႃႇ ပိူၼ်ႈၵေႃႈႁပ်ႉႁူမ်ၸူမ်းတွၼ်ႈ ၶဝ်ၸဝ်ႈၵေႃႈမိူဝ်းသၢင်ႈပၼ်ဝတ်ႉပၼ်ဝႃး ပဵၼ် 500 သႅၼ်ဝႃႈ 600 သႅၼ်ဝႃႈၼႆ ၸိူဝ်းၼႆႉၶႃႈၼေႃႈ။ ဝႃႈၸိူင်ႉဝတ်ႉဝႃးတၢင်း ပီႈၼွင်ႉပဢူဝ်းၶဝ်ယူႇ ၸိူဝ်းၼႆႉၶႃႈၼေႃႈ။ မၼ်းၸဝ်ႈၼႆႉ ၸမ်ၶႂ်ႈၶျႃႉဝႃႈပဵၼ် ဢမ်ႇၸႂ်ႈၸိူဝ်ႉၶိူဝ်းတႆးလူင် ၵေႃႈဢမ်ႇၸွႆႈထႅမ်ၼႆ မၼ်းၸဝ်ႈၸမ်ဝႃႈ ပဵၼ်ဝၢၼ်ႈပဢူဝ်းၶႃႈၼႃႇ ပၢင်ပီႇ ပၢင်တဝီႇ ၸိူဝ်းၼႆႉ မၼ်းၸဝ်ႈတင်းမိူဝ်းႁဵတ်းၵျွင်းလူႇပၼ် ပဵၼ် 500-600 သႅၼ်ၶႃႈၼႃႇ။ ၼႆႉပဵၼ်ၸၢဝ်းပဢူဝ်းၶႃႈ။ ၵွပ်ႈပိူဝ်ႈဝႃႈ မၼ်းၸဝ်ႈၼႆႉ ဢမ်ႇၶႂ်ႈၶျႃႉဝႃႈပဵၼ်ၸၢဝ်းၶိူဝ်း တၢင်ႇၸုမ်း ၸုမ်းၼၼ်ႉၸုမ်းၼႆႉၼႃႇ မၼ်းၵေႃႈဝႆႉဝၼ်း ႁဝ်းဝႃႈပဵၼ်ၸၢဝ်းၶိူဝ်းၼႂ်းမိူင်းတႆးႁဝ်းၼင်ႇၵၼ် ၼႆၼၼ်ႉၶႃႈၼႃႇ။ ၵမ်းၼႆႉ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼႆႉ မၼ်းလူင်းပိုၼ်ႉတီႈႁေၼႆၵေႃႈ ႁူပ်ႉထူပ်းပေႃႈမႄႈပီႈၼွင်ႉၵူၼ်းမိူင်းႁေၼႆၵေႃႈ SSPP ၼႆႉသမ်ႉ ပေႃးၶႂ်ႈႁၢၼ်ႉၸႂ်ၶႃႈၵႂႃႇ ၶႂ်ႈယႃႉၸိုဝ်ႈသဵင်မၼ်းၸဝ်ႈ။ SSPP သမ်ႉၵၢဝ်ႇၼႄဝႃႈ RCSS ၼႆႉ ဢဝ်တူၼ်းမႃးပွႆႇမၢၵ်ႇသႂ်ႇႁဝ်း 54 လုၵ်ႈ ၵႃႈၼၼ်ႉၵႃႈၼႆႉၼႆ။ ဢၼ်ပိူၼ်ႈမႃးပွႆႇမၢၵ်ႇသႂ်ႇၶဝ် သမ်ႉဢဝ်သၢၵ်ႈသေႇလၵ်းထၢၼ်မၼ်းၼႄမႃးလႆႈၶႃႈၼႃႇ။ ဢၼ်တီႈပလွင်ၵႂႃႇတိုၵ်းၶဝ် ၵႂႃႇႁဵတ်းႁဝ်းၸိူဝ်းၼၼ်ႉ သမ်ႉႁတ်းႁဵတ်းသင်ပလွင်ဢၼ်ၼႆႉၼႃႇ။ ၵမ်းဝႃႈႁွင်ႉပလွင်မႃးတိုၵ်းတႆးဝႃႈ ၵမ်းႁွင်ႉဝႃႉမႃးတိုၵ်းတႆးဝႃႈၼႆ တၢင်းႁဵတ်းၶဝ်ၼၼ်ႉၼႃႇ။ မိူင်းတႆးပွတ်းႁွင်ႇ လႆႈႁၢမ်းလႆႈပၢႆႈလႆႈၽၢၼ်ယွၼ်ႉၶဝ် တေႃႇဝၼ်းမိူဝ်ႈၼႆႉၵေႃႈ ယွၼ်ႉ SSPP ၶူဝ်းၶဵဝ်ဝၢၼ်ႈႁႆး ၵႂႃႇပၢင်းပိူၼ်ႈမႃး ပေႉၵိၼ်ၵူၼ်းမိူင်းႁဝ်း တိုၵ်းတႆးႁဝ်း တႆးႁဝ်းလႆႈပၢႆႈၶဝ်ႈမႃးၼမ်တႄႉၼမ်ဝႃႈၶႃႈၼေႃႈ။ မိူဝ်ႈလဵဝ်ၼႆႉ ပၢႆႈမႃးယူႇတၢင်းၵွင်းမူးမိူင်းဝႃႈ လွႆတႆးလႅင်းဝႃႈၼႆ ၼမ်ၼႃႇၶႃႈၼႃႇ ပီႈၼွင်ႉတၢင်းမိူင်းတႆးပွတ်းႁွင်ႇ။ မိူၼ်ၸိူင်ႉၼင်ႇ တၢင်းဝၢၼ်ႈတေႃႉသၢင်ႇ မိူင်းၵုင်း ၵလွင်းဝွင်း လွႆပၢၼ်းတၢင်ႇ ၸိူဝ်းၼႆႉ ပၢင်မၢၵ်ႇမိုဝ်းၸိူဝ်းၼႆႉ ၸမ်မိူဝ်းႁိူၼ်းလႄႈၶႃႈၼႃႇ ႁိူၼ်းယႂ်ႇႁိူၼ်းလူင်ၼႂ်းပုၼ်ႉၶႃႈၼႃႇ။ တၢင်းၵျွၵ်ႉမႄး ၵူႈပွၵ်ႈၼႆႉ မၼ်းမီးပၢင်တိုၵ်းသင် မၼ်းၵတ်းယဵၼ်ၼႃႇၶႃႈၼေႃႈ။ ၽိူဝ်ႇဝႃႈ ပလွင်ၶဝ်တင်ႈတပ်ႉသိုၵ်းၶိုၼ်ႈမႃးယဝ်ႉၼႆ ၵမ်းၼႆႉ ဝၢႆးမႃးၼႆႉ RCSS ႁဝ်းၶႃႈၵေႃႈ ၶိုၼ်ႈမိူဝ်းၵႂႃႇမိူင်းတႆးပွတ်းႁွင်ႇ ၵွပ်ႈပိူဝ်ႈဝႃႈ မိူဝ်းၵႅတ်ႇၶႄၵၢင်ပီႈၼွင်ႉမိူင်းတႆးပွတ်းႁွင်ႇၼႆလႄႈ ပေႃး ပလွင်ၶဝ်ၵေႃႈ ဢမ်ႇပေႃးၶႂ်ႈဢၼ်လီ ယိုဝ်း RCSS ဢမ်ႇထုၵ်ႇလီလႆႈပူၼ်ႉပႅၼ်ၶိုၼ်ႈမႃးၼႃႈတီႈႁဝ်းၼႆ။ ပလွင်ၼႆႉ ယိုဝ်း RCSS ပေႉလႆႈ ၵႂႃႇႁွင်ႉ SSPP မႃးယိုဝ်းၸွႆႈ။ မိူင်းတႆးပွတ်းႁွင်ႇၼႆႉ မၼ်းပဵၼ်ၼႃႈတီႈႁဝ်း ႁဝ်းလူဝ်ႇလႆႈလိုပ်ႈမၼ်း မိူဝ်းၵႂႃႇမိူင်းတႆးပွတ်းၸၢၼ်းၼႆ။ ၶႃသွင်ၸုမ်းၼႆႉ မၢင်ႇ RCSS ၸုမ်းလဵဝ်ၵေႃႈ ဢမ်ႇပႆႇပေႉၶႃႈ။ ၵမ်းလိုၼ်းသုတ်းမႃးၵေႃႈ ႁွင်ႉဝႃႉပၢင်သၢင်း မႃးၼုင်ႈၶူဝ်း SSPP ယဝ်ႉ ၸွႆႈၵၼ်မၢင်ႇၼၼ်ႉၶႃႈၼႃႇ။ မၢၼ်ႈၵေႃႈ သမ်ႉဢဝ်ၵႃးမႃးတၢင်ႇပၼ်ၵူၼ်းၶဝ်ဝႃႈ တၢင်ႇပၼ်မၢၵ်ႇၵွင်ႈမၢၵ်ႇမိုဝ်း ၸိုၼ်းယၢမ်း ၵူႈၸိူဝ်ႉၵူႈမဵဝ်းႁေၼႆၵေႃႈ ၸွင်ႇၵႆႉတိုၵ်း RCSS ပေႉၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ RCSS ၼႆႉ မၼ်းထွႆလူင်းမႃးမူတ်းယဝ်ႉၶႃႈလူး။ ၸွမ်းလွၵ်ႉၸွၵ်ႇဢၢင်ႇတေႃးၸိူဝ်းၼႆႉၵေႃႈ မၼ်းထႃႈတေဢမ်ႇမီးယဝ်ႉ။ ၵွပ်ႈပိူဝ်ႈဝႃႈ မိူဝ်ႈပူၼ်ႉမႃးသွင်သၢမ်ဝၼ်းၼႆႉၶႃႈၼေႃႈ တီႈမိူင်းမိတ်ႈၼႆႉၶႃႈၼႃႇ သိုၵ်းပလွင်ၶဝ်မႃးႁႃ SSPP တေမႃးဢုပ်ႇၵုမ်ၵၼ်ၼႆ SSPP သမ်ႉ ၸႃႇလမ်ၼႆၶႃႈၼေႃႈ ဢဝ်ၵွင်ႈယိုဝ်းတႃႉသိုၵ်းပလွင်ၼႆ သိုၵ်းပလွင်ဝႃႈ ပေႃးဝႃႈ ၼႂ်းၶၢဝ်းတၢင်းသွင်သၢမ်ဝၼ်းတၢင်းၼႃႈၼႆႉ ပေႃးမၼ်းပဵၼ်သင်ၵႂႃႇတႄႉ SSPP တေလႆႈႁပ်ႉပုၼ်ႈၽွၼ်းၼႆၶႃႈဝႃႈၼႃႇ။ တေမႃးဢုပ်ႇၵၼ် ၸႂ်ႉ SSPP ထွၼ်တပ်ႉသိုၵ်းၶိုၼ်း SSPP ၵေႃႈသမ်ႉၶႂ်ႈထွၼ်ၼႆၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ တၢင်းလွၵ်ႉၸွၵ်ႇဢၢင်ႇတေႃးၼႆႉ မၼ်းဢၢတ်ႈၸႃႇပဵၼ်ၽီမိုဝ်းပလွင်ၶႃႈၼေႃႈ။ ၽီမိုဝ်းပလွင်မႃးပွႆႇသႂ်ႇ ၵူၺ်းၵႃႈ ၶဝ်သမ်ႉၵႂႃႇၼႄးပလွင်ၶႃႈၼႆႉ ၶဝ်သမ်ႉမႃးၼႄးၶူဝ်းလၢႆးၼႆၶႃႈဝႃႈၼႃႇ။ တၢင်းႁဵတ်းၶွင် SSPP ၶႃႈၼေႃႈ။ ပေႃးဝႃႈပလွင်ၶဝ် ထၼုၶဝ်မႃးပွႆႇသႂ်ႇ သမ်ႉဝႃႈ ထၼု ဝႃႈပလွင်ၶႃႈ သမ်ႉမႃးၼႄးသႂ်ႇၶူဝ်းလၢႆး ၶႂ်ႈႁႂ်ႈၵူၼ်းမိူင်းၼႆႉ ႁၼ်ၽိတ်းၼိူဝ်ၶူဝ်းလၢႆးၼၼ်ႉၶႃႈၼႃႇ။ ဢၼ်ၼႆႉ လွၵ်းလၢႆးၽႅၼ်ၵၢၼ်ပၢႆးဝူၼ်ႉၶွင် SSPP ၵွပ်ႈပိူဝ်ႈဝႃႈ SSPP ၼႆႉ ၽၢႆႇလင်မႃးၼႆႉ ဝႃႉ UWSA ၸၼ်ၸိူၵ်ႈမၼ်းဝႆႉၶႃႈၼႃႇ။ ပေႃးတေတိုၵ်းၵၼ်တင်းပလွင်ၼႆတႄႉ ပိူၼ်ႈၵေႃႈႁၢမ်ႈဝႆႉ တေဢမ်ႇပၼ်တိုၵ်း။ ပေႃးတိုၵ်းပၼ်တင်းၶူဝ်းလၢႆးၼႆတႄႉ တိုၵ်းဢႃႉ ႁၢမ်ႈၵွႆၵွႆဢႃႉၼႆ ၽႂ်ၵွႆၵေႃႈ လီၸႂ်မၼ်းၼႆၼႃႇ ဝႃႉတႄႉ။ ၶူဝ်းၶဵဝ်ၵွႆၵေႃႈ ၵွပ်ႈပိူဝ်ႈဝႃႈ ၶူဝ်းၶဵဝ်ၵေႃႈ မၼ်းပဵၼ်တႆးၵေႃႈၶႃႈၼႃႇ ၵႂႃႇငၢပ်ႈဢဝ်လုၵ်ႈပေႃႈမႄႈၵူၼ်းမိူင်းတႆးမႃးႁဵတ်းသိုၵ်း ၶူဝ်းလၢႆးတၢႆၵေႃႈပဵၼ်တႆးၼႆ ၽႂ်တၢႆၵေႃႈမၼ်းၸူမ်းဢႃႉ ဝႃႉတႄႉၶႃႈၼႃႇ။ ၵမ်းၼႆႉ ပေႃးဝႃႈပလွင်လႄႈတင်း SSPP တေမၢင်ႇၵၼ်ဢဝ်ၼႆတႄႉၵေႃႈ မႃးႁႄႉဢႃႉ ယႃႇပေႁဵတ်းၵၼ် ႁဝ်းၼႆႉပဵၼ်ၼႂ်းၸိူဝ်ႉၸုမ်းပွတ်းႁွင်ႇၼင်ႇၵၼ်ၼႆ။ ၵမ်းလိုၼ်းသုတ်းမႃး ဝႃႉၵေႃႈပၼ်ႁႅင်းပလွင်ႁေၼႆၵေႃႈ ပလွင်ၵေႃႈမီးႁႅင်းယႂ်ႇၶိုၼ်ႈမႃး ယႂ်ႇၶိုၼ်ႈမႃးထႅင်ႈဢိတ်းၵေႃႈ SSPP ၼႆႉၵေႃႈ ဢမ်ႇၸၢင်ႈဢဝ်ဢဝ် မိူင်းတႆးပွတ်းႁွင်ႇၼႆႉၶႃႈၼႃႇ။ ႁႅင်းလႄႈ မၼ်းႁတ်းၶီႇလူတ်ႉၶီႇၵႃး ၶိုၼ်ႈမိူဝ်းၵႂႃႇသဵၼ်ႈတၢင်းမူႇၸေႊ ၼမ်ႉၶမ်းလႃႇဢေႈ။ ပလွင်ၶဝ်ပႂ်ႉႁႄႉႁႃမၼ်းပႅတ်ႈဢႃႉၼႆ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ ပလွင်လႄႈတင်းၶၢင်ၼႆႉ ၽိတ်းႁူဝ်ၵၼ်။ ပေႃးဝႃႈၽိတ်းႁူဝ်ၵၼ်ယဝ်ႉၼႆၵေႃႈ SSPP ၼႆႉၵေႃႈ ဢဝ်တိုဝ်ႉတၢင်းတူဝ်ၼႆႉလႄႈ ၶိုၼ်ႈမိူဝ်းၵႂႃႇ။ ၵွပ်ႈပိူဝ်ႈဝႃႈ ၶဝ်ၵေႃႈၸႂ်ယႂ်ႇႁႅင်းတီႈၶၢင်ၽွင်ႈၼၼ်ႉၶႃႈၼႃႇ။ ပေႃးဝႃႈၶဝ်ယိုဝ်းၵၼ်မႃးၼႆ ၶဝ်တေဝူၼ်ႉဝႃႈ ၶၢင်ၼႆႉတေမႃးယိုဝ်းၸွႆႈႁဝ်း ႁဵတ်းၼႆၼၼ်ႉၶႃႈၼေႃႈ။ မၼ်းပဵၼ်ၸိူင်ႉၼႆ မၼ်းမႃးၵၢဝ်ႇၼႄၽၢႆႇတၢင်း RCSS ၽၢႆႇလဵဝ်ၶႃႈၼေႃႈ။ ပေႃးၼႂ်းၸဵတ်းၸုမ်းပွတ်းႁွင်ႇၼႆႉ ပိူၼ်ႈၶႂ်ႈႁဵတ်းသင်ႁဵတ်း မၼ်းတိုၼ်းဝႃႈ မၼ်းတိုၼ်းသီးၶႃႈၼေႃႈ။ ဢၼ်ၼႆႉ လွၵ်းလၢႆး SSPP ၵွပ်ႈပိူဝ်ႈဝႃႈ ၸဝ်ႈပဝ်ႈ ၸဝ်ႈယွတ်ႈသိုၵ်းႁဝ်းၶႃႈၵေႃႈ လူင်းပိုၼ်ႉတီႈၵူႈတီႈၵူႈတၢင်း ႁပ်ႉတွၼ်ႈၵူၼ်းမိူင်း ၵူၼ်းမိူင်းႁပ်ႉတွၼ်ႈမၼ်းၸဝ်ႈၶႃႈၼေႃႈ။ မၼ်းၸဝ်ႈၵေႃႈ လူင်းပိုၼ်ႉတီႈ ၵၢၼ်ၵျွင်းဝတ်ႉဝႃးၽႃသိူဝ်ႇ ၵႃႈလႆႈလူႉၵႃႈလႆႈၵွႆ မၼ်းၸဝ်ႈၵေႃႈ မႄးပၼ်ၸွႆႈထႅမ်ပၼ် ၵူၼ်းဝၢၼ်ႈၵူၼ်းမိူင်းၼၼ်ႉၶႃႈၼႃႇ။ ဝၢၼ်ႈလႂ်ပႆႇမီးလမ်းၽူင်းၼႆ မၼ်းၸဝ်ႈသိုဝ်ႉလူႇၶႃႈၼေႃႈ။ လမ်းၽူင်းၶႅမ်ႉၶႅမ်ႉၼၼ်ႉၶႃႈၼႃႇ သဵင်လင်လင်ၼၼ်ႉ ပေႃးႁဵတ်းပွႆးႁဵတ်းလၢမ်း မၼ်းလူဝ်ႇၸႂ်ႉလမ်းၽူင်းၶႃႈၼေႃႈ။ ပေႃးမီးပွႆးမီးလၢမ်းမႃး လူဝ်ႇသေႃႇလူဝ်ႇပရၵၢတ်ႇ ၸိူဝ်းၼႆႉလႆႈၸႂ်ႉလမ်းၽူင်း။ သင်ႇၶႃႇၶဝ်ၸဝ်ႈႁေႃးတြႃးၼႆႉၵေႃႈ လႆႈၸႂ်ႉလမ်းၽူင်းၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ ၶၢဝ်ႇၼႆႉ ပေႃးၶႃႈထွမ်ႇၽၢႆႇလဵဝ်ဢမ်ႇလႆႈၶႃႈၼေႃႈ၊ မၼ်းတွင်ႈထွမ်ႇသွင်ၽၢႆႇ။ ၶၢဝ်ႇဢၼ်ၼႆႉ ၸၢႆးၸွမ်ထတ်းသၢင်ၼႆႉ မႅၼ်ႈၶႃႈ၊ ၸၢႆးၸွမ်ၶႃႈၼႃႇ၊ ၸၢႆးၸွမ်ထတ်းသၢင်။ ပေႃးဝႃႈၸၢႆးၸွမ်ၼႆႉ မၼ်းပဵၼ်ၶၢဝ်ႇလွင်ႈၽဵင်ႇပဵင်းၶႃႈၼေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈလႆႈႁၼ်တင်း တပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆးၶဝ် ၵၢဝ်ႇၼႄၽၢႆႇ RCSS ၽၢႆႇလဵဝ်ၶႃႈၼေႃႈ။ ဢဝ်တရူၼ်းၵႂႃႇပွႆႇမၢၵ်ႇသႂ်ႇၶဝ်ၼႆ ပေႃးမႃးထွမ်ႇၼႂ်းၸၢႆးၸွမ်လၢတ်ႈၼၼ်ႉ မၼ်းဢမ်ႇပဵၼ်ထႅင်ႈမဵဝ်းၼိုင်ႈၶႃႈၼေႃႈ။ မၼ်းမိူၼ်ၸိူင်ႉၼင်ႇ တၢင်းပႃႇတီႇမႂ်ႇသုင်ၸိုင်ႈတႆးၶဝ်ၵၢဝ်ႇၼႄ ၵွပ်ႈပိူဝ်ႈဝႃႈ ၶဝ်ၶႂ်ႈႁႂ်ႈပိူၼ်ႈႁၼ်ၽိတ်းၼိူဝ်ၶူဝ်းလၢႆးၶႃႈၼႃႇ။ ၶႂ်ႈပိူၼ်ႈႁၼ်ၽိတ်းၼိူဝ်ၶူဝ်းလၢႆး။ မၼ်းပဵၼ်ၸိူင်ႉၼႆၶႃႈ။ ၵူၺ်းၵႃႈ ပေႃးဝႃႈ SSPP လႄႈတင်းၶူဝ်းလၢႆးမၢင်ၵၼ်ၼႆ လႆႈဝႃႉၸွႆႈတဵမ်တီႈၶႃႈၼေႃႈ။ ပေႃးဝႃႈ SSPP တင်းပလွင်လႄႈမၢင်ၵၼ်ၼႆ လႆႈဝႃႉၼႆၵေႃႈ မၼ်းတေမႃးႁၢမ်ႈၵမ်းလဵဝ်ၶႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈၶႂ်ႈႁႂ်ႈၸိူဝ်ႉၶိူဝ်းတႆးႁဝ်းမူၺ်ႉ ၶႂ်ႈႁႂ်ႈၸိူဝ်ႉၶိူဝ်းတႆးႁဝ်းၵွႆ။ ၵူၺ်းၵႃႈ SSPP ၼႆႉ သမ်ႉဢမ်ႇယွမ်းပွင်ႇၸႂ်ၶႃႈၼေႃႈ။ တႃႇတေၶဝ်ႈႁူမ်ႈႁွမ်းၵၼ်တင်းၶူဝ်းလၢႆးၵေႃႈ သမ်ႉဢမ်ႇမီး။ မိူၼ်ၼင်ႇ ၸဝ်ႈပၢင်ႇၾႃႉၶႃႈၼေႃႈ မၼ်းၸဝ်ႈဢမ်ႇယူႇလီၼႆၶႃႈဝႃႈၼႃႇ၊ မၼ်းၸဝ်ႈမႃးယူတ်းယႃတူဝ်တီႈမိူင်းထႆးၼႆၶႃႈဝႃႈ။ ၽၢႆႇၽူႈယႂ်ႇၵူၼ်းလူင် တင်းၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ ယွၼ်းၵႂႃႇႁူပ်ႉထူပ်းမၼ်းၸဝ်ႈ ၶႂ်ႈၵႂႃႇဢုပ်ႇလွင်ႈၵၢၼ်ဝၢၼ်ႈၵၢၼ်မိူင်းၸိူဝ်းၼႆႉ ၵၢၼ်တႃႇတေၽွမ်ႉႁူမ်ႈၵၼ်ၸိူဝ်းၼႆႉၶႃႈၼေႃႈ။ ၵမ်းၼႆႉ ၽၢႆႇၸဝ်ႈပၢင်ႇၾႃႉၶဝ်ၼႆႉ ဢမ်ႇပၼ်ႁူပ်ႉထူပ်းၶႃႈဝႃႈ၊ ဢမ်ႇပၼ်တင်းၶွင်ႇသီႇဢဝ်ၶိုၼ်းၸိုင်ႈတႆးၵႂႃႇႁူပ်ႉထူပ်း ၵူဝ်ဝႃႈ ဢမ်ႇလွတ်ႈၽေးတွၼ်ႈတႃႇၸဝ်ႈပၢင်ႇၾႃႉၼႆၶႃႈဝႃႈၼႃႇ။ ၼႂ်းႁူင်းယႃၼႆႉ ပိူၼ်ႈတေႁိုဝ်ၵႂႃႇႁဵတ်းၸဝ်ႈပၢင်ႇၾႃႉၶႃႈလႃႇၼႃႇ။ ၼႂ်းႁူင်းယႃၼႆႉ မီးတင်းမေႃယႃ မီးၵူႈၸိူဝ်ႉၵူႈမဵဝ်း။ ပေႃး RCSS ၶဝ်ၵႂႃႇႁႅမ်ၸဝ်ႈပၢင်ႇၾႃႉတၢႆၼႂ်းႁူင်းယႃၵေႃႈ ၸိုဝ်ႈသဵင် RCSS ၶဝ်ဢမ်ႇၼဝ်ႈႁိုဝ်ၶႃႈလႃႇၼႃႇ။ မၼ်းပဵၼ်ၸိူင်ႉၼႆ။ ၶၼၢတ်ႈလုင်းသြႃႇလိင်ႇၼႆႉ RCSS ၶဝ်ၵႂႃႇသင်ႇသွၼ်ၼႆႉ RCSS ၶဝ်ၵေႃႈ ပိူၼ်ႈတင်းၵၢဝ်ႇၼႄဝႃႈႁင်းၶဝ်ၶႃႈၼႃႇ ၸမ်ပႆႇဢဝ်တၢႆၵွၼ်ႇၶႃႈၼႆႉ။ ပေႃးဝႃႈ RCSS ၵႂႃႇဢဝ်ၸဝ်ႈပၢင်ႇၾႃႉတၢႆၼႆ ၸဝ်ႈ RCSS ၼႆႉ ဢမ်ႇမီးတီႈဝႆႉၼႃႈၶႃႈ။ RCSS ၶဝ်ၵေႃႈ ပိူၼ်ႈတေဢမ်ႇႁဵတ်းၶႃႈၼေႃႈ။ ယဝ်ႉၵေႃႈ ႁူင်းယႃဝႃႈၼႆ မၼ်းၸႂ်ႈဝႃႈ ၼႂ်းထိူၼ်ႇၼႂ်းပႃႇၶႃႈလူး၊ ပဵၼ်ၼႂ်းၶူးၼႂ်းဝဵင်း ၵူၼ်းမီးပဵၼ်မိုၼ်ႇပဵၼ်သႅၼ်ၶႃႈၼေႃႈ။ ၼႆဝႃႈ ဢမ်ႇႁတ်းပၼ်တင်း ၽူႈယႂ်ႇၵူၼ်းလူင် RCSS ၵႂႃႇႁူပ်ႉထူပ်း ၸဝ်ႈပၢင်ႇၾႃႉ ၼႆၶႃႈဝႃႈၼႃႇ။ ၶႃႈတၢင်ႇတႄႉ ၶဝ်ၵူဝ်မၼ်းၽွမ်ႉႁူမ်ႈၵၼ်ၼႆၶႃႈယူႇၼေႃႈ။ ၸႂ်ဢၼ်တႃႇတေဝႃႈ ၶႂ်ႈၽွမ်ႉႁူမ်ႈၵၼ် ႁဝ်းသွင်တပ်ႉသိုၵ်းၼႆႉ ပဵၼ်တပ်ႉဢၼ်လဵဝ်ယဝ်ႉလႄႈ ၵႅတ်ႇၶႄၵၢင်ၸိုင်ႈတႆး ဢၼ်ဝႃႈၼၼ်ႉ မၼ်းထႃႈတေဢမ်ႇမီးၶႃႈယူႇၼေႃႈ။ ၼႆၵေႃႈ ၶႃႈလႆႈထွမ်ႇၼႂ်းလၢႆးၵၢၼ်ၸၢႆးၸွမ်ႁေလႄႈၵေႃႈ လႆႈႁူႉမႃးၶႃႈၼေႃႈ။ မိူဝ်ႈဝႃးၼႆႉ ၸၢႆးၸွမ်ႁဝ်းလၢႆႉသူတ်ႉၵႂႃႇၶႃႈၼေႃႈ၊ ၶႃႈၵေႃႈလႆႈၶဝ်ႈထွမ်ႇတူၺ်း ဝႃႈတၢင်းၽၢႆႇၸဝ်ႈပၢင်ႇၾႃႉၶဝ် ဢမ်ႇပၼ်တၢင်းၶွင်ႇသီႇဢဝ်ၶိုၼ်းၸိုင်ႈတႆး ႁူပ်ႉထူပ်း ဢၼ်ဝႃႈၼၼ်ႉၶႃႈၼႃႇ။ ဝႃႈၶူဝ်းၶဵဝ်ၼႆႉၵေႃႈ ပဵၼ်ၶိူင်ႈမိုဝ်းမၢၼ်ႈ ၼၼ်ႉ မႃးပၢၼ်သိုပ်ႇပၢၼ်ၶႃႈၼေႃႈ။ မႃးပၢၼ်သိုပ်ႇပၢၼ် မိူဝ်ႈ 1996 97 ဝၢႆးသေ ၶုၼ်သႃႇဝၢင်းၶိူင်ႈၸိူဝ်းၼၼ်ႉလႄႈသင် မိူဝ်ႈၶုၼ်သႃႇမီးယူႇၸိူဝ်းၼၼ်ႉလႄႈသင် ၼႆမႃးၼႆႉ လိုပ်ႈ ၵူၼ်းဝၢၼ်ႈၵူၼ်းမိူင်းႁဝ်းပၢႆႈ ဝၢၼ်ႈဢွၼ်ႇဝၢၼ်ႈဢိတ်း ဢဝ်လိုပ်ႈၶဝ်ႈမႃးၸူးဝၢၼ်ႈလူင် ဢဝ်ၶဝ်ႈလိုပ်ႈ ၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈ ပၢႆႈမႃးယူႇၼႂ်းဝဵင်းၸိူဝ်းၼႆႉၶႃႈၼေႃႈ။ တၢင်းၵုၼ်ႁိင်းၼႆႉၵေႃႈ ဢဝ်ပိူၼ်ႈတၢႆ ၼမ်ၼႃႇၶႃႈၼေႃႈ လေႃႉ 80 လမ်းပၢႆ ၸိူဝ်းၼႆႉၵေႃႈ တင်းၵူၼ်းတင်းဝူဝ်း ဢဝ်တၢႆႁေ ဝူဝ်းၶဝ်ၵေႃႈ ယႃႉၵိၼ်ၼိူဝ်ႉမၼ်းၼႆၶႃႈၼေႃႈ။ မိူဝ်ႈ 1996 97 ၸိူဝ်းၼႆႉၶႃႈၼေႃႈ။ ၵမ်းၼႆႉၼႆၵေႃႈ SSPP ပႃႇတီႇမႂ်ႇသုင်ဝၢၼ်ႈႁႆးၼႆႉၵေႃႈဝႃႈ ၵူၼ်းဝၢၼ်ႈႁူဝ်ၼႃး ဝဵင်းမိူင်းၵိုင်ၼႆႉၼႆ ပဵၼ်ၸႂ်ၶူဝ်းလၢႆးၼႆၶႃႈဝႃႈၼႃႇ။ ဢဝ်ဢပျတ်ႈတၢင်းၽိတ်းဢၼ်ၼႆႉ ပူဝ်ႉသႂ်ႇၼိူဝ်ပေႃႈမႄႈပီႈၼွင်ႉၵူၼ်းမိူင်းသေလႄႈ လိုပ်ႈႁေႃႈပေႃႈမႄႈပီႈၼွင်ႉၵူၼ်းမိူင်းပၢႆႈၼႆၶႃႈၼေႃႈ။ တႃႇ 16 လင်ၼႆၶႃႈ။ ၼႂ်း 16 လင်ၼႆႉ ၶဝ်ဝႃႈပဵၼ်ၵူၼ်းၶူဝ်းလၢႆးၼႆဝႃႈၼႃႇ။ ၵွပ်ႈပိူဝ်ႈဝႃႈ ၼႂ်းလင်ႁိူၼ်း 16 လင်ၼၼ်ႉ ၵွပ်ႈပိူဝ်ႈဝႃႈ လုၵ်ႈၸၢႆးၶဝ်မႃးႁဵတ်းသိုၵ်းၼႂ်းၶူဝ်းလၢႆးၼၼ်ႉၶႃႈၵႂႃႇ။ ၶဝ်ဝႃႈပဵၼ်ၵူၼ်းၶူဝ်းလၢႆး။ ၶူဝ်းလၢႆးၼႆႉ ၶိုၼ်ႈမိူဝ်းမိူင်းတႆးပွတ်းႁွင်ႇ ၸဵမ်မိူဝ်ႈပီ 2006 ပုၼ်ႉၶႃႈလူးၼႃႇ။ တိုၼ်းမၼ်းၵေႃႈ ၼႃႈတီႈလၢႆးၶႃႈ မိူင်းၵိုင် ၵေးသီး ၸိူဝ်းၼႆႉ မၼ်းၵေႃႈပဵၼ်ၼႃႈတီႈၶူဝ်းလၢႆးယူႇ မႃးပၢၼ်သိုပ်ႇပၢၼ်ၶႃႈၼႃႇ၊ ၸဵမ်မိူဝ်ႈပၢၼ်ၶုၼ်သႃႇပုၼ်ႉၶႃႈၼႃႇ။ ပွတ်းႁွင်ႇ မူႇၸေႊ ၼမ်ႉၶမ်းၼႆႉ သိုၵ်းၸဝ်ႈၶုၼ်သႃႇၶဝ် ၶိုၼ်ႈမိူဝ်းထိုင်ပွတ်းႁွင်ႇ မူႇၸေႊ ၼမ်ႉၶမ်းပုၼ်ႉ ႁိုင်ၼႃႇယဝ်ႉၶႃႈ။ ဝၢႆးသေၶုၼ်သႃႇဝၢင်းၶိူင်ႈၼႆႉၵေႃႈ တင်းမီးၸုမ်းၸဝ်ႈသိုၵ်းၸၢႆးယီႈၶဝ် ၸိူဝ်းၼႆႉၶႃႈၼေႃႈ။ ၸဝ်ႈသိုၵ်းၸၢႆးယီႈၶဝ်ၵေႃႈ ပဵၼ်လုၵ်ႈၼွင်ႉၸဝ်ႈၶၼ်းယွတ်ႈၶႃႈၼေႃႈ။ ၸဝ်ႈၶၼ်းယွတ်ႈၵေႃႈ တႅၵ်ႇဢွၵ်ႇၸဝ်ႈၶုၼ်သႃႇႁေ ၵႂႃႇတင်ႈငဝ်ႈငုၼ်းၶၢႆးသိမ်ႇၶႃႈၼႃႇ။ ၸိူဝ်းၼႆႉၼႆၵေႃႈ ၶၢႆးသိမ်ႇၶဝ် ၸိူဝ်းၼႆႉၵေႃႈ ပဵၼ်ၼႃႈတီႈၸဝ်ႈဢွင်ႇမျႃႉၶဝ် ၸဝ်ႈသိုၵ်းၸၢႆးယီႈၶဝ် မိူဝ်ႈလဵဝ် ၸဝ်ႈၸၢႆးယီႈၶဝ်ၵေႃႈ မႃးယူႇတီႈငဝ်ႈၸိုင်ႈလွႆတႆးလႅင်းၼေႃႈ တင်းၸဝ်ႈဢွင်ႇမျႃႉႁေ ၵွပ်ႈပိူဝ်ႈဝႃႈ မၢၼ်ႈဝၢင်းၶပ်ႉ တဵၵ်းတဵင်ႁႂ်ႈၶဝ်ဝၢင်းၶိူင်ႈပၼ်မၢၼ်ႈ ဝၢႆးသေၸဝ်ႈၶၼ်းယွတ်ႈသဵင်ႈၵၢမ်ႇၶႃႈၼေႃႈ။ ၶဝ်ၵေႃႈ ဢမ်ႇယွမ်းဝၢင်းၶိူင်ႈပၼ်မၢၼ်ႈၶႃႈၼေႃႈ။ ယဝ်ႉၵေႃႈ ၶဝ်ၵေႃႈမႃးႁူမ်ႈၸွမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၶႃႈၼေႃႈ။ တီႈတႄႉမၼ်းၵေႃႈ ပိုၼ်ႉတီႈၸိူဝ်းၼႆႉၼႆၵေႃႈ ပဵၼ်ပိုၼ်ႉတီႈၶွင်ၸဝ်ႈၸၢႆးယီႈၶဝ် ၸဝ်ႈဢွင်ႇမျႃႉၶဝ်ၶႃႈၼေႃႈ။ ၸဝ်ႈၶုၼ်သႃႇၼႆႉၵေႃႈ ဢဝ်ဢဵၼ်ႁႅင်းသိုၵ်းၶိုၼ်ႈမိူဝ်းၵႂႃႇ ၸဵမ်မိူဝ်ႈပၢၼ်ႁဝ်းၶႃႈပႆႇၵိူတ်ႇၶႃႈၼေႃႈ။ ၵွပ်ႈပိူဝ်ႈသင်လႄႈ ၸဝ်ႈၶုၼ်သႃႇ ဢဝ်ဢဵၼ်ႁႅင်းၶိုၼ်ႈမိူဝ်းၵႂႃႇမိူင်းတႆးပွတ်းႁွင်ႇၼႆ ၵွပ်ႈပိူဝ်ႈဝႃႈ တပ်ႉသိုၵ်းဝၢၼ်ႈႁႆးၶူဝ်းၶဵဝ်ၼႆႉ မၼ်းႁၵ်းလင်တႆးႁဝ်းၶႃႈမႃး ပၢၼ်သိုပ်ႇပၢၼ်ၶႃႈၼေႃႈ။ ၶႃႈႁဝ်းၵေႃႈ ယၢမ်ႈလၢႆႉသူတ်ႉ ယၢမ်ႈပၼ်တၢင်းႁူႉတၢင်းႁၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ မႃးၼပ်ႉပေႃးဢမ်ႇၶႂ်ႈလႆႈယဝ်ႉၶႃႈၼေႃႈ။ ၸဝ်ႈသိူဝ်ထႅၼ်ႈၶဝ် ႁၵ်းလင်ၸဝ်ႈၼွႆႉသေႃးယၼ်ႇတႃႉ ႁဝ်းၶႃႈလႆႈယိၼ်းၽူႈၶၢၼ်ပၢၵ်ႇ တၢင်းဝၢၼ်ႈႁႆး လၢႆႉသူတ်ႉမိူဝ်ႈၵၢင်ဝၼ်းၼႆႉဝႃႈ ဝႃႈႁိုဝ်ၶႃႈၵေႃႈ တပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼႆႉ တင်ႈၶိုၼ်ႈမႃး 1966 ၼႆၶႃႈၼႃႇ။ 1966 ၸဝ်ႈၼွႆႉသေႃးယၼ်ႇတႃႉ တင်ႈၶိုၼ်ႈမႃး လိူၼ်မေႇ 21 ဝၼ်း 1958 ၶႃႈၼႃႇ။ မၼ်းၸၢႆးလၢတ်ႈၸမ်ပႆႇမၢၼ်ႇၶႃႈၼႃႇ၊ ႁၢမ်ႈၶႂ်ႈလၢတ်ႈၵၢၼ်ဝၢၼ်ႈၵၢၼ်မိူင်း။ ၵူၺ်းၵႃႈ ပိူၼ်ႈၸၢင်ႈလၢတ်ႈဢဝ်ၶႃႈၼႃႇ၊ လႆႈၵိၼ်ငိုၼ်းႁပ်ႉၸၢင်ႈပိူၼ်ႈဢဝ်၊ ပေႃးဢမ်ႇလၢတ်ႈၸိူင်ႉၼၼ်ၵေႃႈ ပိူၼ်ႈပၼ်ငိုၼ်းလိူၼ်ၶႃႈၼႃႇ။ ပေႃးဢမ်ႇလၢတ်ႈၸိူင်ႉၼၼ်ၵေႃႈ ပိူၼ်ႈသမ်ႉပၼ်ငိုၼ်းလိူၼ်။ ဢၼ်ၽိတ်းႁၢမ်ႈဢဝ်ႁဵတ်းဢၼ်ထုၵ်ႇၶႃႈၼေႃႈ၊ ဢၼ်ထုၵ်ႇႁၢမ်ႈဢဝ်ႁဵတ်းဢၼ်ၽိတ်း။ မိူၼ်ၸိူင်ႉႁဝ်းၶႃႈၸိူဝ်းၼႆႉတႄႉၵေႃႈ ႁဝ်းဢမ်ႇလႆႈၵိၼ်ငိုၼ်းလိူၼ်ငိုၼ်းလၢဝ် တီႈတပ်ႉသိုၵ်းၸိုင်ႈတႆး CDF သင်ၶႃႈၼႃႇ။ ႁဝ်းၶႃႈၵေႃႈပဵၼ်ၵူၼ်းမိူင်းထမ်ႇမတႃႇ၊ ႁဝ်းၶႃႈၵေႃႈတူၺ်းဝႃႈ တပ်ႉသိုၵ်းဢၼ်လႂ်ႁဵတ်းတွၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်းၸိူဝ်ႉၶိူဝ်း၊ တပ်ႉသိုၵ်းဢၼ်လႂ်လႄႈ ဢဝ်ၸိူဝ်ႉၸၢတ်ႈဝၢၼ်ႈမိူင်းၸိူဝ်ႉၶိူဝ်း ႁဵတ်းၶေႃႈဢၢင်ႈႁႂ်ႈလႆႈႁႃၵိၼ်ၼိူဝ်ၸိူဝ်ႉၸၢတ်ႈႁဝ်းၼႆ ႁဝ်းၶႃႈၵေႃႈ မီးသမွင် မီးပၢႆးဝူၼ်ႉ မီးဢွၵ်းဢေႃမေႃထတ်းသၢင်ယူႇၶႃႈၼေႃႈ။ မိူဝ်ႈ 1958 လိူၼ်မေႇ 21 ဝၼ်းၼႆႉၼႆ ၸဝ်ႈၼွႆႉသေႃးယၼ်ႇတႃႉ ပဵၼ်ပီႈၼွင်ႉၵူၼ်းထုင်ႉမၢဝ်းၶႃႈၼႃႇ၊ ပဵၼ်ၸိူဝ်ႉႁိူဝ်ႇငိုၼ်းၶိူဝ်းသၢႆၸဝ်ႈၾႃႉထုင်ႉမၢဝ်းႁဝ်းၶႃႈ လႆႈမႃးၶိုၼ်ႈပၢင်ၵုမ်လူင် တီႈၸဝ်ႈၾႃႉမိူင်းယႆၶႃႈၼေႃႈ၊ ၸဝ်ႈၾႃႉမိူင်းယႆ ၸဝ်ႈၾႃႉလၢႆးၶႃႈ ၸဝ်ႈၾႃႉမိူင်းၵိုင်ၶဝ် ပိူၼ်ႈႁဵတ်းပၢင်ၵုမ်သေလႄႈ မၢၼ်ႈၼႆႉ မၼ်းဢွၵ်ႇမိူင်းႁဝ်းၵႂႃႇယဝ်ႉ၊ ႁဝ်းလူဝ်ႇလႆႈၶွတ်ႇၽွတ်ႈတပ်ႉသိုၵ်းၸိုင်ႈတႆးၶိုၼ်ႈမႃးယဝ်ႉၼႆ။ ၵမ်းၼႆႉ ၼႂ်းပၢင်ၵုမ်ၼၼ်ႉ သမ်ႉမီးဝႆႉၽႂ်ၼႆ မီးၸဝ်ႈၼွႆႉသေႃးယၼ်ႇတႃႉ။ ၸဝ်ႈၼွႆႉသေႃးယၼ်ႇတႃႉၼႆႉ ပဵၼ်ပီႈၼွင်ႉတႆးမၢဝ်းႁဝ်းၶႃႈၵမ်းလဵဝ်ၶႃႈၼေႃႈ၊ ပဵၼ်ၵူၼ်းထုင်ႉမၢဝ်း ၵူၼ်းပွတ်းႁွင်ႇၵမ်းလဵဝ်ၶႃႈ။ ပေႃးဝႃႈၸဝ်ႈၼွႆႉသေႃးယၼ်ႇတႃႉၼႆႉ ပဵၼ်ၽူႈတီႈယၢမ်ႈႁၢပ်ႇၵၢၼ်သိုၵ်းမႃး ယၢမ်ႈတိုၵ်းသိုၵ်းတိုၵ်းသိူဝ်မႃးၼႆလႄႈ ၸဝ်ႈၾႃႉၶဝ်ၵူႈၸဝ်ႈၸဝ်ႈၵေႃႈ ပိူၼ်ႈဢဝ် ႁႂ်ႈၸဝ်ႈၼွႆႉသေႃးယၼ်ႇတႃႉၼႆႉ ဢဝ်ပုၼ်ႈၽွၼ်း ၵေႃႇတင်ႈတပ်ႉသိုၵ်းၶိုၼ်ႈမႃး။ မၼ်းၸဝ်ႈၵေႃႈ ႁွင်ႉဢဝ်တင်းၵူၼ်းၸဵတ်းၵေႃႉ လူင်းမႃးပွတ်းၸၢၼ်းၶႃႈၼေႃႈ၊ မႃးၸူးတင်းၵူၼ်းမိူင်းပၼ်ႇ လူင်းမႃးၽႅဝ်မိူင်းပၼ်ႇ ႁႂ်ႈမႃးၶွတ်ႇၽွတ်ႈဢဵၼ်ႁႅင်းတီႈမိူင်းပၼ်ႇၼႆႉထႅင်ႈ လႆႈၵူၼ်း 31 ၵေႃႉ ၵိၼ်ၼမ်ႉသဵတ်ႈၸႃႇၵၼ်တီႈႁူၺ်ႈပူႇမိူင်းတူၼ်ၶႃႈၼေႃႈ။ ဝၢႆးမႃးၼႆႉ ၸဝ်ႈသိူဝ်ထႅၼ်ႈၶဝ် လုၵ်ႉတီႈမိူင်းယၢၼ်ႇၵုင်ႇပုၼ်ႉၶိုၼ်ႈမႃးၶႃႈ။ ၸဝ်ႈသိူဝ်ထႅၼ်ႈ ၸဝ်ႈသိူဝ်လဵၼ်း ၸဝ်ႈသိူဝ်ဝၢႆႇ ၸဝ်ႈသိူဝ်ဢီႈသင်လၢႆလၢႆ ဢမ်ႇႁူႉၶႃႈၼႃႇ ၼမ်မႃးၼမ် လုၵ်ႉတၢင်းယၢၼ်ႇၵုင်ႇပုၼ်ႉၶိုၼ်ႈမႃးႁေလႄႈ ဝုၼ်ၸဝ်ႈဢူးၼႃႇတေႇၵိင်ႇတႃႉ ဢၼ်ဝႃႈၼႆႉ ဝုၼ်ၸဝ်ႈတႆး ယူႇတီႈၵျွင်းတႆးတႃႈၵုင်ႈပုၼ်ႉ သူင်ႇၶဝ်ၶိုၼ်ႈမႃး ႁႂ်ႈမႃးႁဵတ်းသိုၵ်း ၼႂ်းၸဝ်ႈၼွႆႉႁေလႄႈ တိုၵ်းၽိုၼ်ႉဢဝ်ၶိုၼ်းမၢၼ်ႈ ဢဝ်ၶိုၼ်းမိူင်းတႆးၼႆဝႃႈၼႃႇ။ ၵမ်းၼႆႉ ၸဝ်ႈသိူဝ်ထႅၼ်ႈၶဝ် မႃးႁဵတ်းသိုၵ်းၼႂ်းၸဝ်ႈၼွႆႉ ၽိူဝ်ႇ 1960 မႃးၼႆႉ ထဵင်ၵၼ်တင်းၸဝ်ႈၼွႆႉၶႃႈၼေႃႈ။ ၼႂ်းတပ်ႉပၢင်တွင်းမိူင်းၽၢင်ၼႆႉ မီးပၢင်ၵုမ်ႁေလႄႈ ထဵင်ၵၼ် ဢမ်ႇတူၵ်းလူင်းၵၼ်လႆႈႁေ ၶဝ်ဝႃႈ ၸဝ်ႈၼွႆႉၼႆႉ ၵူၼ်းဢမ်ႇဢွင်ႇလိၵ်ႈဢွင်ႇလၢႆး ဢမ်ႇဢွင်ႇၵျွင်း ဢမ်ႇမီးပိင်ႇၺႃႇ ဢမ်ႇမီးတၢင်းမေႃသင်။ ႁဝ်းၼႆႉ ႁဝ်းပဵၼ်လုၵ်ႈၼုမ်ႇၵူၼ်းမိူင်းတႆး ႁဝ်းတေတႅၵ်ႇဢွၵ်ႇၸဝ်ႈၼွႆႉၵႂႃႇယဝ်ႉၼႆ တႅၵ်ႇဢွၵ်ႇၸဝ်ႈၼွႆႉၵႂႃႇၶႃႈၼႆၼႃႇ။ ႁၵ်းလင်ၸဝ်ႈၼွႆႉ တႅၵ်ႇဢွၵ်ႇၸဝ်ႈၼွႆႉၵႂႃႇ သမ်ႉၶိုၼ်းၵႂႃႇတင်ႈတပ်ႉတႃႈတွၼ်းမိူင်းၽၢင်ဝႃႈႁေ ၵမ်းၼၼ်ႉၼႃႇ။ ပေႃးၵႂႃႇတင်ႈတပ်ႉတႃႈတွၼ်းမိူင်းၽၢင်ယဝ်ႉၼႆ သမ်ႉဢဝ်ဢဵၼ်ႁႅင်းႁေ မႃးယိုဝ်းၸဝ်ႈၼွႆႉၶိုၼ်း မႃးယိုဝ်းၸဝ်ႈၼွႆႉၶဝ် တင်းပၢင်မႂ်ႇသုင်ၸိူဝ်းၼႆႉၶႃႈ တင်းတပ်ႉပၢင်တွင်းၼႆႉၼႃႇ သမ်ႉယိုဝ်းတီႈလႅၼ်လိၼ်တႆးထႆးဢႃႈ။ ၵမ်းၼႆႉ ထႆးၶဝ်ၵေႃႈဝႃႈ သူမႃးယိုဝ်းၵၼ်တီႈလႅၼ်လိၼ်ႁဝ်းၼႆႉ ႁဝ်းဢမ်ႇၵျိူၵ်ႈ ပေႃးသူဢမ်ႇၵိုတ်းဢမ်ႇလိုဝ်ႈၵေႃႈ ႁဝ်းတေဢဝ်ၶိူင်ႈမိၼ်မၢင်သူဢဝ်ၼႆ။ ၵမ်းၼႆႉ ၶဝ်ၵေႃႈၵူဝ်ထႆးၼႆၵေႃႈ သုတ်ႉမိူဝ်းၵႂႃႇတၢင်းမိူင်းပၼ်ႇ မိူဝ်းယိုဝ်းၵၼ်တၢင်းမိူင်းပၼ်ႇထႅင်ႈၼႃႇၼႃႇ။ မိူဝ်းတႃႇပၼ်ၵၼ်တင်း လၢၼ်ႉၼႆႉ ပုင်ႇၸၼ်ႉ ႁူၺ်ႈၸွႆး လၢတ်ႈၼႆႉၼႆ ၵေႃႈဢမ်ႇပေႉၸဝ်ႈၼွႆႉၶဝ်ၶႃႈၼေႃႈ။ ၶိုၼ်းထွႆႁူၼ်လင် ၶိုၼ်းမိူဝ်းၵႂႃႇတၢင်းဝၢၼ်ႈႁႆးပုၼ်ႉၼေႃႈ။ ၽိူဝ်ႇ 1970 မႃးၼႆႉၼႃႇ 1970 မႃးၼႆႉ ဢဝ်ဢဵၼ်ႁႅင်းလူင်းမႃးထႅင်ႈ မႃးတိုၵ်းၸဝ်ႈၼွႆႉၶဝ်ဢမ်ႇပေႉ။ ၽိူဝ်ႇ 1972 ၼႆႉ ၵၢဝ်ႇႁွင်ႉဝႃႉပၢင်သၢင်းလူင်းမႃးၶႃႈၼေႃႈ။ ႁၼ်ပီႈၼွင်ႉဝႃႉၶဝ် ၵႂႃႇႁူမ်ႈၶွမ်ႇမိဝ်ႇၼိတ်ႉမိူင်းၶႄႇ ႁဝ်းၵေႃႈၵႂႃႇႁူမ်ႈၶွမ်ႇမိဝ်ႇၼိတ်ႉထႅင်ႈ ၵႂႃႇယွၼ်းဢဵၼ်ႁႅင်းၵွင်ႈၵၢင်ႇလၢၵ်ႈၼၢၵ်ႈမႃး တႃႇ 2000 လဝ်းၶႃႈ။ 2000 လဝ်းလႄႈ တင်းပီႈၼွင်ႉဝႃႉၶဝ် ဢွၼ်ၵၼ်လူင်းမႃးပွတ်းၸၢၼ်းၶႃႈ။ မႃးတိုၵ်းၸဝ်ႈၵွၼ်းၸိူင်းၶဝ် မႃးတိုၵ်းၸဝ်ႈၶုၼ်သႃႇၶဝ် ႁဵတ်းၼႆၶႃႈၼႃႇ။ ႁဵတ်းၼၼ်ႁေလႄႈ ၵမ်းၼႆႉ မႃးတိုၵ်းၵႂႃႇတိုၵ်းမႃးၼႆၵေႃႈ ၽႂ်ဢမ်ႇပေႉ ၽႂ်ဢမ်ႇၵၢၼ်ႉၽႂ်။ ၵမ်းလိုၼ်းသုတ်းမႃး ၸဝ်ႈၵွၼ်းၸိူင်းလႄႈ ၸဝ်ႈၶုၼ်သႃႇၶဝ်ၼႆႉ ႁူမ်ႈၵၼ်ယဝ်ႉၼႆ ဢဵၼ်ႁႅင်းၶဝ်ယႂ်ႇ ၶိုၼ်းလိုပ်ႈတိုၵ်းၶိုၼ်းၶႃႈ ၶိုၼ်းလိုပ်ႈတိုၵ်း ပၵပ ၶွမ်ႇမိဝ်ႇၼိတ်ႉ မိူၼ်ၸိူင်ႉၼင်ႇ ဝၢၼ်ႈႁႆးၶဝ် ဝႃႉၶဝ်ၸိူဝ်းၼႆႉ လိုပ်ႈတင်ႈတႄႇ သၼ်လဵၼ်းပၢင်လူင်ၼႆႉ ၶိုၼ်ႈမိူဝ်းၵႂႃႇတၢင်းလၢႆးၶႃႈ မိူင်းၵိုင် မိူဝ်းၵႂႃႇတၢင်းမိူင်းႁႃႈ မိူင်းႁႅမ်းပုၼ်ႉ ဝႃႉၶဝ်ၶၢမ်ႈၶူင်းၵႂႃႇမူတ်းၶႃႈၼႃႇ။ တင်ႈတႄႇၼၼ်ႉမႃးၼႆႉ ၶုၼ်သႃႇၼႆႉ ဢဝ်ဢဵၼ်ႁႅင်းႁႅဝ်လႄႈ ၽိုတ်ႉၶိုၼ်ႈမိူဝ်းမိူင်းတႆးပွတ်းႁွင်ႇပုၼ်ႉ မိူဝ်းၽႅဝ်ၵႂႃႇၼႄၸပ်းမိူင်းတႆးပွတ်းႁွင်ႇ ၽႅဝ်ၵႂႃႇမူႇၸေႊ ၼမ်ႉၶမ်း။ မႂ်ႇသုင်ၶႃႈ ပီႈၸၢႆးလီၶႃႈၼေႃႈ။ ပီႈၸၢႆးလီႁဝ်း ၸၢတ်ႈတီႈမိူင်းၵျွတ်ႈၶႃႈၼေႃႈ၊ မိူင်းၵျွတ်ႈ မိူင်းတေႃႉ မိူင်းထႃး မိူဝ်ႈၵူႈပွၵ်ႈၼႆႉ ပေႃးတၼ်းမိူင်းတႆးၵွၼ်းၶေႃၼႆၶႃႈၼေႃႈ၊ ပီႈၸၢႆးလီႁဝ်းၶႃႈ ဝႃႈၵၼ်ၼႃႇ။ မိူဝ်ႈလဵဝ်မႃးတႄႉၵေႃႈ ပဵၼ်မိူင်းဝႃႉၽွမ်ႉႁူမ်ႈၵၼ်ပႅတ်ႈယဝ်ႉၶႃႈၼေႃႈ။ ႁဵတ်းၼၼ်ၼႆလႄႈ ၵမ်းၼႆႉၶဝ်ၵေႃႈ တိုၵ်းၵၼ် ၵေႃႈ ဢမ်ႇပေႉၶုၼ်သႃႇၶႃႈၼေႃႈ၊ ဢမ်ႇပေႉၸဝ်ႈၵွၼ်းၸိူင်းၶဝ် ဢမ်ႇပေႉၸဝ်ႈၵၼ်းၸဵတ်းၶဝ်။ ဝၢႆးမႃးၼႆႉ ၸဝ်ႈၶုၼ်သႃႇၶဝ်ၵေႃႈ ဢဵၼ်ႁႅင်းယႂ်ႇၶိုၼ်ႈ ယႂ်ႇၶိုၼ်ႈတိၵ်းတိၵ်းၶႃႈၼႃႇ။ ၵမ်းလိုၼ်းသုတ်းမႃးၼႆႉ ၶုၼ်သႃႇၼႆႉ သမ်ႉၺႃးၶေႃႈၵၢဝ်ႇႁႃ ဢၼ်ၼိုင်ႈၵေႃႈ ပဵၼ်ၶုၼ်ႁေႃၶမ်းယႃႈၽိၼ်ႇၼႃႇ၊ ဢမေႇရိၵၢၼ်ႇၶဝ်ၵေႃႈ ၶႂ်ႈလႆႈတူဝ်ၶုၼ်သႃႇ ၵွပ်ႈပိူဝ်ႈဝႃႈ ၶုၼ်သႃႇၵေႃႈ သမ်ႉႁဵတ်းယႃႈၽိၼ်ႇၶၢႆယူႇတႄႉၶႃႈၼေႃႈ။ ၽႂ်ၺွပ်းလႆႈတူဝ်ၶုၼ်သႃႇၼႆႉ တေပၼ် 2 လၢၼ်ႉတေႃႇလႃႇဢမေႇရိၵၢၼ်ႇၼႆၶႃႈၼႃႇ။ ၵမ်းၼႆႉ ၽႂ်ၵေႃႈၶႂ်ႈလႆႈၶႃႈ ငိုၼ်း 2 လၢၼ်ႉတေႃႇလႃႇဢမေႇရိၵၢၼ်ႇၼႆႉ ထႆးၶဝ်ၵေႃႈတေၺွပ်း မၢၼ်ႈၵေႃႈတေၺွပ်းႁႂ်ႈၼႆ။ ၶုၼ်သႃႇၼႆႉ မၼ်းဝူၼ်ႉၵႂၢင်ႈ ဝူၼ်ႉသင်မႃးသင်ၶႃႈၼႃႇ။ ၵမ်းၼႆႉ ပေႃးဝႃႈ ဢမေႇရိၵၢၼ်ႇၼႆႉ မၼ်းပဵၼ်မိူင်းမႁႃႇဢမ်းၼၢတ်ႈၶႃႈလူးၼႃႇ၊ မၼ်းႁဵတ်းယႃႈၽိၼ်ႇၽိူၵ်ႇ ႁႄႇရူဝ်ႇဢိၼ်း မၼ်းၽိတ်းပၵ်းပိူင်ၵမ်ႇၽႃႇ။ ၶေႃႈထီႉသွင်မႃးၼႆႉ ၸဝ်ႈၵၢၼ်းယွတ်ႈ တႅၵ်ႇဢွၵ်ႇၸဝ်ႈၶုၼ်သႃႇၵႂႃႇ။ ယွၼ်ႉပိူဝ်ႈသင်လႄႈ ၸဝ်ႈၵၢၼ်းယွတ်ႈ တႅၵ်ႇဢွၵ်ႇၵႂႃႇၼႆ ၵွပ်ႈပိူဝ်ႈဝႃႈ ၸဝ်ႈၶုၼ်သႃႇၼႆႉသမ်ႉ ဢၼ်မၼ်းတူၺ်းလုၵ်ႈၼွင်ႉတၢင်းတႂ်ႈမၼ်းလီလီ၊ လုၵ်ႈၼွင်ႉတၢင်းတႂ်ႈမၼ်း ပေႃးပဵၼ်ၸၢဝ်းၶႄႇ ၵႂႃႇၺွပ်းမႃး သွၼ်ၵၢၼ်တၢၼ်ႇတၢၼ်ႇၵေႃႈ ယုၵ်ႉပဵၼ်ၸၼ်ႉႁူဝ်ႁၢၼ်ႁူဝ်သိုၵ်း ဢုပ်ႉပိူင်ႇၵူၼ်းၵႂႃႇႁႂ်ႈၼႆတႄႉ။ ၵမ်းၼႆႉ ပေႃးပဵၼ်တႆးႁဝ်း ႁဵတ်းမႃးပဵၼ် 9 ၶူပ်ႇ 10 ပီ ဢမ်ႇတွၼ်ႉလႆႈၶိုၼ်ႈၸၼ်ႉႁႂ်ႈပွၵ်ႈႁႂ်ႈၼႆ။ ၵမ်းၼႆႉ ပေႃးတႆးလႄႈၶႄႇၽိတ်းၵၼ် ပေႃးတႆးသမ်ႉဢဝ်တၢႆပႅတ်ႈ ၶႄႇသမ်ႉဢဝ်ယဝ်ႉလၢႆယဝ်ႉလီႁႂ်ႈၼႆ။ တၢင်းႁူဝ်မိူင်းၼႆႉ မီးပႃႇႁဵဝ်ႈၶွၼ်ႉထုပ်ႉ ဢၼ်ဝႃႈၼၼ်ႉၶႃႈၼႃႇ။ ပေႃးတႆးႁဝ်းမီး ပႅတ်ႈတၢင်းၽိတ်းမႃး ၸႂ်ႉမၼ်းၶုတ်းလုၵ်းႁႅဝ်လႄႈ ပေႃးၶုတ်းလုၵ်းယဝ်ႉ ႁႂ်ႈၼွၼ်းၼင်ႈၼိူဝ်ၽင်ႇလုၵ်းႁႅဝ်လႄႈ ပေႃႉၵွင်ႈၵွင်ႈတူၵ်းလုၵ်းၵႂႃႇႁႂ်ႈၼႆ။ ဢၼ်ၼၼ်ႉ မၼ်းပဵၼ်တၢင်းမိူၵ်ႈမႂ်ႈၶွင်ၶုၼ်သႃႇ။ ဢၼ်တီႈၶဝ်ႁဵတ်းၼႆႉ သမ်ႉႁဵတ်းလပ်ႉလပ်ႉၶႃႈ၊ ႁွင်ႉမႃးၵူၼ်းၵူႈၵေႃႉ တဵမ်ၵူၼ်းမိူင်းၵူၼ်းသိုၵ်းမႃးတူၺ်း ၼင်ႇႁိုဝ်ပိူၼ်ႈပေႃးတေလၢပ်ႇ ၼင်ႇႁိုဝ်ပိူၼ်ႈပေႃးတေဢမ်ႇႁတ်းႁဵတ်းၼၼ်ႉၶႃႈၼႃႇ။ ႁဵတ်းၼႆ ၸဝ်ႈၵၢၼ်းယွတ်ႈၶဝ်ၵေႃႈ ပဵၼ်ၽူႈမီးပိင်ႇၺႃႇ ပဵၼ်လွၼ်ႇၵျွင်းတၵ်ႉၵတူဝ်ႇၶႃႈၼႃႇ၊ ပိူၼ်ႈၵေႃႈမီးပၢႆးဝူၼ်ႉ။ ၶုၼ်သႃႇၼႆႉ မၼ်းႁၵ်ႉၶႄႇ မၼ်းၸင်းတႆးလူင်၊ ပေႃးပဵၼ်ၸိူင်ႉၼႆ ႁဝ်းလူဝ်ႇတႅၵ်ႇဢွၵ်ႇမၼ်းၵႂႃႇၼႆ။ ၸဝ်ႈၵၢၼ်းယွတ်ႈၵေႃႈ မၼ်းၵေႃႈ သူၼ်းတုမ်တႆးၵေႃႉတႆးသေႇ မၼ်းပိုတ်ႇၽုၺ်ႇၼႄဝႃႈ ၸဝ်ႈၶုၼ်သႃႇၼၼ်ႉႁႂ်ႈၼၼ်ႉၼႆ။ တႆးႁဝ်းၵေႃႈ လႄႈတင်းၶႄႇၼႆႉၵေႃႈ မီးၸႂ်မၢတ်ႇမၢင်ၵၼ်ၶိုၼ်ႈမႃး ဢမ်ႇယုမ်ႇၸႂ်ၼိူဝ်ၵၼ်ၶိုၼ်ႈမႃး ဢမ်ႇဝႆႉၸႂ်ၼိူဝ်ၵၼ်ၶိုၼ်ႈမႃးႁႂ်ႈၼႆၵေႃႈ ၵမ်းလိုၼ်းသုတ်းမႃး ၸဝ်ႈၵၢၼ်းယွတ်ႈၼႆႉ တႅၵ်ႇဢွၵ်ႇၶုၼ်သႃႇၵႂႃႇ မိူဝ်းတၢင်းၶၢႆးသိမ်ႇၶႃႈၼေႃႈ ငဝ်ႈငုၼ်း မိူဝ်းဢဝ်ငြိမ်းချမ်းရေး တၢင်းမၢၼ်ႈတီႈပုၼ်ႉ။ ႁဵတ်းၼၼ်ႁေ ၵမ်းၼႆႉၼႆ ၸဝ်ႈၶုၼ်သႃႇၼႆႉၵေႃႈ ထၢတ်ႈၸႂ်မၼ်းတူၵ်းၶႃႈၼေႃႈ။ ဝူၼ်ႉသင်မႃးသင်ဢဝ် တၢင်းၼွၵ်ႈမိူင်းၵေႃႈ ပိူၼ်ႈတေၺွပ်းတူဝ်မၼ်းထႅင်ႈလွင်ႈၼိုင်ႈၵေႃႈ ၸဝ်ႈၵၢၼ်းယွတ်ႈတႅၵ်ႇဢွၵ်ႇၵႂႃႇႁေၼႆၵေႃႈ ဢဵၼ်ႁႅင်းမၼ်းယုပ်ႈယွမ်းၵႂႃႇ တင်းၼမ်တင်းလၢႆၼႆၵေႃႈ ဝူၼ်ႉသင်မႃးသင်ၼႆ ဝၢင်းၶိူင်ႈပၼ်မၢၼ်ႈၵႂႃႇၶႃႈ။ ဢဵၼ်ႁႅင်း 30,000 ပၢႆၼႆႉ ၽၢႆႇၼႂ်းလိူၼ်လဵဝ်ၼႆႉ ၵွႆၶီႈလိင်းတူၼ်းမူတ်းၶႃႈၼေႃႈ။ ၵၢၼ်ၸူႉသိုၵ်းမႃး ၶၢဝ်းတၢင်း 10 ပီ 20 ပီၼႆႉၶႃႈၼႃႇ။ ႁဵတ်းၼၼ်ၼႆလႄႈ ၵမ်းၼႆႉ ၽိူဝ်ႇဝႃႈ ၸဝ်ႈၶုၼ်သႃႇ ဝၢင်းၶိူင်ႈၵႂႃႇယဝ်ႉၼႆ ဢၼ်ဝႃႉၶဝ်ၸိူဝ်းၼႆႉၵေႃႈ ထူဝ်းသိုၵ်းၶဝ်ႈၼႂ်းပိုၼ်ႉတီႈၶုၼ်သႃႇမူတ်းမူတ်းၶႃႈ။ ၶဝ်ၼႅတ်ႈဢဝ်တီႈယူႇတီႈသဝ်း မူတ်းမူတ်းၶႃႈၼႃႇ။ ၵမ်းၼႆႉ ၵတ်ႉၵႃႈတင်းမီးၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈ ဢဝ်ဢဵၼ်ႁႅင်းလုၵ်ႈၼွင်ႉ 200 ပၢႆ ၶၢမ်ႈၶူင်းမိူဝ်းမိူင်းတႆးပွတ်းႁွင်ႇ မိူဝ်းၵႂႃႇတၢင်းဝၢၼ်ႈႁႆး မိူဝ်းယွၼ်းႁူမ်ႈတၢင်းဝၢၼ်ႈႁႆး။ ဝၢၼ်ႈႁႆးဢမ်ႇႁတ်းႁပ်ႉၶဝ်ၶႃႈၼႃႇ၊ ႁဝ်းဢမ်ႇႁတ်းႁပ်ႉၸဝ်ႈ ပေႃးဝႃႈမိူဝ်ႈလဵဝ်ၼႆႉ ႁဝ်းငြိမ်းချမ်းရေးၵၼ်တင်းမၢၼ်ႈၼႆၶႃႈၼေႃႈ။ ၵမ်းၼႆႉ ပေႃးဝႃႈဝၢၼ်ႈႁႆးၶဝ်ဢမ်ႇႁပ်ႉႁဝ်းၼႆၵေႃႈ ၵမ်းၼႆႉ မၼ်းၸဝ်ႈၵေႃႈလႆႈပွၵ်ႈဝၢႆႇသၢႆၶိုၼ်းမႃး ၶၢမ်ႈၶူင်းမႃး မႃးတင်ႈငဝ်ႈၸိုင်ႈလွႆတႆးလႅင်း ယူႇတေႃႇထိုင်မိူဝ်ႈတၼ်းဝၼ်းမိူဝ်ႈၼႆႉၶႃႈၼႃႇ။ မၼ်းၸဝ်ႈၵေႃႈ ၸုၵ်းယူႇၼိူဝ်လမ်းၶႅင်လမ်းၶႃၸဝ်ႈၵဝ်ႇၶႃႈၼေႃႈ၊ ဢမ်ႇလႆႈၵႂႃႇပဵၼ်လုၵ်ႈၼွင်ႉၽႂ် ဢမ်ႇလႆႈၵႂႃႇပဵၼ်တပႄးၽႂ်ၶႃႈၼေႃႈ။ ၵမ်းၼႆႉ မၼ်းၸဝ်ႈၵေႃႈမႃးၶွတ်ႇၽွတ်ႈဢဵၼ်ႁႅင်း မီးဢဵၼ်ႁႅင်းၶိုၼ်ႈမႃးယဝ်ႉ သမ်ႉၶိုၼ်းမိူဝ်းၵႂႃႇမိူင်းတႆးပွတ်းႁွင်ႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ တၢင်းဝၢၼ်ႈႁႆးၶဝ်ၵေႃႈ ဢမ်ႇႁဵတ်းၵၢၼ်ဝၢၼ်ႈၵၢၼ်မိူင်းသင်ၶႃႈၼေႃႈ။ ဝၼ်းဝၼ်းၼႆႉၵေႃႈ ပီပီၼႆႉၵေႃႈ ႁုင်ယႃႈမႃႉယႃႈၽိၼ်ႇၽိူၵ်ႇ ႁႂ်ႈလႆႈသူင်ႇၶၢႆၵႂႃႇ ၵူႈတီႈၵူႈတၢင်းဝႆႉၶႃႈၼေႃႈ။ ၵမ်းၼႆႉ ၽိူဝ်ႇဝႃႈ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၶဝ် မိူဝ်းၵႂႃႇမိူင်းတႆးပွတ်းႁွင်ႇယဝ်ႉၼႆ သမ်ႉၶႅၼ်ၼႃႈတီႈၵမ်းမၼ်းၼႃႇ။ မိူဝ်ႈတႄႇၼႆႉ ပလွင်ၶႅၼ်ၵူၺ်းၵေႃႈ ဝၢၼ်ႈႁႆးတႄႉ ဢမ်ႇပႆႇၶႅၼ်။ ၵမ်းၼႆႉ ပလွင်ၵေႃႈဝႃႈ ဢၼ်ၼႆႉ မၼ်းမႃးတၢင်းပွတ်းၼႆႉ ပဵၼ်ၼႃႈတီႈႁဝ်းၼႆ ႁဝ်းလူဝ်ႇယိုဝ်း။ ပလွင်ၶဝ်ယိုဝ်း လၵ်ႉမူၵ်းယိုဝ်း ယိုဝ်းၵေႃႈဢမ်ႇပေႉ။ ၵမ်းလိုၼ်းသုတ်းမႃးၼႆႉ ၵႂႃႇႁွင်ႉဝၢၼ်ႈႁႆးမႃးယိုဝ်းၸွႆႈ၊ ဝၢၼ်ႈႁႆးၵေႃႈ သမ်ႉယုမ်ႇၵႂၢမ်းၶဝ်တႄႉ ႁႂ်ႈယိုဝ်းၸွႆႈၶႃႈၼႃႇ။ သွင်ၸုမ်းၼႆႉ မၢင်ၸုမ်းလဵဝ် ပႆႇပေႉလႆႈ ၵႂႃႇႁွင်ႉဝႃႉမႃးၸွႆႈၼႆထႅင်ႈ၊ ၵႂႃႇႁွင်ႉမၢၼ်ႈမႃးၸွႆႈ သီႇၸုမ်း မၢင်ၸုမ်းလဵဝ်ၵေႃႈ လွႆတႆးလႅင်းၵေႃႈ ဢမ်ႇၶၢမ်ႇလႆႈၶႃႈၼႃႇ။ ၵွပ်ႈပိူဝ်ႈဝႃႈ ပိူၼ်ႈသီႇၸုမ်း ႁဝ်းမီးၸုမ်းလဵဝ်ၶႃႈၼႃႇ။ ၵမ်းလိုၼ်းသုတ်းမႃး လွႆတႆးလႅင်းၵေႃႈ ထွႆလူင်းမႃးႁေၶႃႈၼေႃႈ။ ၵမ်းလိုၼ်းသုတ်းမႃးၼႆႉ လမ်းၶဝ်ႈမႃး ၶဝ်ဝႃႈ မိူဝ်ႈတႄႇၸႃႉၼႆႉ လွႆတႆးလႅင်းၼႆႉ ပဵၼ်ၼႃႈတီႈပွတ်းၸၢၼ်း၊ ၶဝ်ၼႆႉ ပဵၼ်ၼႃႈတီႈပွတ်းႁွင်ႇ။ ပေႃးဝႃႈ လွႆတႆးလႅင်းၼႆႉ ထွႆမိူဝ်းၵႂႃႇတၢင်းပွတ်းၸၢၼ်းယဝ်ႉ ပွတ်းႁွင်ႇႁဝ်းၼႆႉ ႁဝ်းတေပုၼ်ႈၽွၼ်း မူႇၸေႊ ၼမ်ႉၶမ်းၼႆႉ ႁဵတ်းႁႂ်ႈမၼ်းၶိုၼ်ႈယႂ်ႇမိူၼ်ပၢင်သၢင်းၼႆ ၽၢႆႇၼႂ်း 6 လိူၼ်ၼႆၶႃႈၼႃႇ။ ဢၼ်ၼႆႉ ၶေႃႈၵႂၢမ်းၸဝ်ႈႁိၼ်သႅင်ဝႃႈၶႃႈၼေႃႈ။ ပဵၼ်ႁိုဝ်ၶႃႈ လွႆတႆးလႅင်းထွႆမႃးၼႆႉ ၶဝ်ႈတင်း 3 ပီယဝ်ႉၶႃႈၼႃႇ။ မိူင်းတႆးပွတ်းႁွင်ႇ ၸွင်ႇပႃႈၵတ်းယဵၼ်။ ၵမ်းၼႆႉ သမ်ႉမႃးဢဝ်ၼႄးဢပျတ်ႈတၢင်းၽိတ်းသႂ်ႇ ပေႃႈမႄႈပီႈၼွင်ႉၵူၼ်းမိူင်းထႅင်ႈဝႃႈ ပဵၼ်ၸႂ်ၶူဝ်းလၢႆးဢေႃႈ၊ လူဝ်ႇလႆႈလိုပ်ႈဢွၵ်ႇၼႂ်းပိုၼ်ႉတီႈဢေႃႈ ႁႂ်ႈၼႃႇ။ ၶႃႈတေပၼ်ႁႅင်းသိုၵ်း ၸႂ်သိုၵ်းၶူဝ်းလၢႆးႁဝ်းၶဝ် ၵူႈၸဝ်ႈၵူႈပႃးဝႃႈၶႃႈၼႃႇ။ သူၸဝ်ႈၵူႈၸဝ်ႈၵူႈပႃးၼႆႉ သူၸဝ်ႈပဵၼ် တပ်ႉသိုၵ်း ပေႃႈမႄႈပီႈၼွင်ႉၵူၼ်းမိူင်းတႆး ဢၼ်ၸႅတ်ႈဢၼ်ၸၢင်ႇ ဢၼ်မၢၼ်ႇဢၼ်မႅၼ်ႈမၼ်းယဝ်ႉ။ သူၸဝ်ႈဢမ်ႇလူဝ်ႇလႆႈၸႂ်လဵၵ်ႉ ယဝ်ႉၵေႃႈ သူၸဝ်ႈဢမ်ႇလူဝ်ႇလႆႈၸႂ်တူၵ်းၶႃႈၼႃႇ။ ၶူဝ်းလၢႆးႁဝ်းၶဝ် ပေႃးမီးဢူဝ်းၵၢတ်ႇတိုဝ်ႉတၢင်းမၼ်းၼႆႉ ၶႂ်ႈႁႂ်ႈသူၸဝ်ႈၼႆႉ ထူဝ်းသိုၵ်းၶိုၼ်ႈမိူဝ်းၵႂႃႇၶိုၼ်းမိူင်းတႆးပွတ်းႁွင်ႇ ပိူၼ်ႈႁဵတ်းပၼ်ၵူၼ်းမိူင်းတႆးႁဝ်း တၢၼ်ႇၼႆႉၶႃႈ ၸဝ်ႈႁဝ်းၶဝ်ၶႃႈၼႃႇ။ ၶႂ်ႈႁႂ်ႈတပ်ႉသိုၵ်းၶူဝ်းလၢႆးႁဝ်းၶဝ်ၼႆႉ ထူဝ်းသိုၵ်းၶိုၼ်ႈမိူဝ်းၵႂႃႇၶိုၼ်းမိူင်းတႆးပွတ်းႁွင်ႇၶႃႈၼႃႇ။ မႃးပၢၵ်ႇၵွင်ႈၸဝ်ႈႁဝ်းၶဝ်ဢမ်ႇတၼ်း၊ ပေႃးပၢၵ်ႇၵွင်ႈၸဝ်ႈႁဝ်းၶဝ်ဢမ်ႇတၼ်း တႃႇၸဝ်ႈႁဝ်းၶဝ် တေဢိုပ်းၶဝ်ႈဢိုပ်းၼမ်ႉ ဢၼ်ဝႃႈမၼ်းမီးၶႃႈၼေႃႈ၊ မၼ်းမီး။ ၽႂ်ပဵၼ်ပေႃႈမႄႈပီႈၼွင်ႉၶူဝ်းၶဵဝ်ၼႃႇ၊ ၽႂ်ပဵၼ်ပေႃႈမႄႈပီႈၼွင်ႉၶူဝ်းၶဵဝ် ၸဝ်ႈႁဝ်းၶဝ် မိူဝ်းၵဵပ်းၶွၼ်ႇလႆႈၶႃႈၼႃႇ၊ ၵဵပ်းၶွၼ်ႇလႆႈတင်းမူတ်းတင်းသဵင်ႈ။ သင်ၸိူဝ်ႉဝႃႈ ပေႃႈမႄႈပီႈၼွင်ႉၶူဝ်းၶဵဝ်ၼၼ်ႉၶႃႈၼေႃႈ ဢမ်ႇၶၢမ်ႇလႆႈဢေႈၼႆၵေႃႈ ႁႂ်ႈၶဝ်ပၢႆႈၵႂႃႇယူႇဝၢၼ်ႈႁႆး မိူၼ်ၸိူင်ႉၼင်ႇၶူဝ်းၶဵဝ်ႁဵတ်းႁင်းၶူဝ်းလၢႆးၼႆၶႃႈၼႃႇ၊ ႁဵတ်းႁင်းပေႃႈမႄႈၶူဝ်းလၢႆးၼႆႉ မိူဝ်းၵဵပ်းၶွၼ်ႇ ၵဵပ်းၶဝ်ႈ ၵဵပ်းငိုၼ်း ၼိူဝ်တပ်ႉသိုၵ်း ပေႃႈမႄႈပီႈၼွင်ႉၶူဝ်းၶဵဝ်။ သင်ၸိူဝ်ႉဝႃႈ ၶဝ်ဢမ်ႇၶၢမ်ႇလႆႈယဝ်ႉ ဢမ်ႇသႂ်ႇလႆႈယဝ်ႉ ႁႂ်ႈၶဝ်ပၢႆႈ ၶဝ်ၵႂႃႇယူႇတီႈငဝ်ႈငုၼ်းဝၢၼ်ႈႁႆးပုၼ်ႉၶႃႈၼႃႇ။ ႁဝ်းၵေႃႈလူဝ်ႇတွပ်ႇတႅၼ်းပၼ်ၵၼ်ၸိူင်ႉၼႆၶႃႈ။ မိူဝ်ႈလႂ်မိူဝ်ႈပိူၼ်ႈႁဵတ်းၼိူဝ်ႁဝ်းၶႃႈၸိူင်ႉၼႆ ႁဝ်းၶႃႈၵေႃႈလူဝ်ႇႁဵတ်းၸိူင်ႉၼႆပၼ်ၶိုၼ်းပီႈၼွင်ႉၶူဝ်းၶဵဝ်ၶဝ်ၶႃႈၼႃႇ။ မိူဝ်ႈလႂ်မိူဝ်ႈပိူၼ်ႈတူၺ်းပွတ်းတေႃႇႁဝ်းၶႃႈၼေႃႈ ႁဝ်းၶႃႈၵေႃႈလူဝ်ႇတူၺ်းပွတ်းတေႃႇပိူၼ်ႈၶိုၼ်းၶႃႈၼႃႇ။ ၵူၺ်းၵႃႈၼႂ်းၸႂ်တပ်ႉသိုၵ်းၶူဝ်းလၢႆးၶဝ်တႄႉ တေဝူၼ်ႉဝႃႈ မၼ်းပဵၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းလူင် ပေႃႈမႄႈၶူဝ်းၶဵဝ်ၵေႃႈပဵၼ်တႆးႁဝ်းလူင်ၼႆ။ ၵူၺ်းၵႃႈ ၽၢႆႇတၢင်းၶူဝ်းၶဵဝ်မၼ်းသမ်ႉဝူၼ်ႉဝႃႈၼၼ်ၶႃႈၼႃႇ။ ဢၼ်ပဵၼ်ပေႃႈမႄႈပီႈၼွင်ႉၶူဝ်းလၢႆးၼႆႉ မၼ်းဝူၼ်ႉဝႃႈ ၶဝ်ၼႆႉပဵၼ်ၵူၼ်းၶူဝ်းလၢႆးလူင်ၼႆ ဢမ်ႇပၼ်ယူႇၼႂ်းထုင်ႉၼႆႉၼႆ။ မိူဝ်ႈၶႃႈ ၽႂ်ဢမ်ႇလွမ်ႁူဝ်ႉမၼ်းဝႆႉၶႃႈၼႃႇ မိူင်းတႆးၼႆႉ ၸဝ်ႈႁဝ်းၶဝ်မီးဢၶႂၢင်ႉဢယေးၵႂႃႇလႆႈၵူႈတီႈၶႃႈ။ ၶူဝ်းၶဵဝ်ၶဝ်ၼႆႉ ပူၼ်ႉပႅၼ်လူင်းမႃးပွတ်းၸၢၼ်းဢဝ်ၶႃႈ ဝၼ်းမိူဝ်ႈၼႆႉၶႃႈၼႃႇ။ မႃးၽႅဝ်တၢင်းလၢႆးၶႃႈမိူင်းၵိုင် မႃးၽႅဝ်တၢင်းလၢႆးၶႃႈမိူင်းၵိုင် ဢၼ်တီႈၶဝ်သွၵ်ႈတဝ်ထိူၼ်ႇတဝ်ၶိူဝ်းတဝ်ပႃႇ ၸိူဝ်းၼၼ်ႉၼႆလႄႈ ထၢမ်ႁႃၶၢဝ်ႇၶူဝ်းလၢႆးၼၼ်ႉတႄႉ ၶဝ်ဢမ်ႇဢွၵ်ႇၶၢဝ်ႇၶႃႈၼႃႇ၊ ၶဝ်ဢမ်ႇဢွၵ်ႇၶၢဝ်ႇ။ ၶၢဝ်ႇဢွၵ်ႇၶၢဝ်ႇဝႃႈ ၶူဝ်းလၢႆးႁၢင်ႈၵၢင်မၢၵ်ႇၵၼ်ၼၼ်ႉဢေႃႈ မၢၵ်ႇတႅၵ်ႇသႂ်ႇၵူၼ်းမိူင်းၵၼ်ၼႆဢေႃႈၼႆ။ တီႈတႄႉမၼ်း တီႈၶူဝ်းလၢႆးၵႂႃႇႁၢင်ႈၵၢင်မၢၵ်ႇၼႆႉ ပေႃးႁဝ်းၶႃႈပဵၼ်ၶူဝ်းလၢႆးၵေႃႈ မၼ်းၵေႃႈလီႁၢင်ႈၵၢင်ယူႇမိူၼ်ၵၼ်။ ၵွပ်ႈပိူဝ်ႈဝႃႈ ၶီႇတႃးၵႃး ၶဝ်ႈဝၢၼ်ႈၼိုင်ႈ ဢွၵ်ႇဝၢၼ်ႈၼိုင်ႈ ႁဝ်းလႄႇၸွပ်ႇထၢမ်ႁႃၶၢဝ်ႇၶူဝ်းလၢႆး။ ၵမ်းၼႆႉ ၽိူဝ်ႇဝႃႈ ၶူဝ်းလၢႆးၵႂႃႇၵၢင်မၢၵ်ႇယဝ်ႉၼႆ ၶဝ်သမ်ႉမႃး ႁမ်ႉမႅၼ်ႈမိူဝ်ႈထူဝ်းၵႃးၵူၼ်းမိူင်းမႃးၼႆ ၵူၼ်းမိူင်းသမ်ႉမႃးယဵပ်ႇၺႃးၼၼ်ႉၶႃႈၼႃႇ။ ဢၼ်ၼႆႉၶႃႈ ပဵၼ်ပၼ်ႁႃၵၼ်ၼႆၶႃႈၼႃႇ။ သင်ၸိူဝ်ႉဝႃႈ ၶူဝ်းၶဵဝ်ဢမ်ႇၶီႇၵႃး ၶဝ်ႈဝၢၼ်ႈဢွၵ်ႇဝၢၼ်ႈ ႁႂ်ႈၵႂႃႇထၢမ်ႁႃၶၢဝ်ႇၶူဝ်းလၢႆး ၵႂႃႇလႃႉလိုပ်ႈလမ်းၶူဝ်းလၢႆး ပေႃးၼႆၸိုင် ၶူဝ်းလၢႆးၵေႃႈ တေဢမ်ႇႁၢင်ႈၵၢင်မၢၵ်ႇၸိူင်ႉၼၼ်ၵဝ်ႇၶႃႈၼႃႇ။ ၵူၺ်းၵႃႈ တပ်ႉသိုၵ်းပလွင်ၶဝ်ၵေႃႈ ႁမ်ႉၶႂ်ႈႁႂ်ႈၶူဝ်းၶဵဝ်ၵွႆၵဝ်ႇၶႃႈ။ ပလွင်ၶဝ်ၵေႃႈ ထႃႈတေႁွတ်ႈၸိုမ်းမႃးတၢင်းမိူင်းၵိုင်ၼႆၵေႃႈ ၸၢင်ႈပဵၼ်လႆႈ မႃးၽႅဝ်တၢင်းတူင်ႇလၢဝ်း မိူင်းၵိုင် ပၢင်ၵေႇတူႉၼႆႉ ပလွင်ၶဝ်မႃးလၵ်ႉႁၢင်ႈၵၢင်မၢၵ်ႇဝႆႉလႄႈ မႃးယဵပ်ႇၺႃး ၶူဝ်းၶဵဝ်ဢမ်ႇၵႂႃႇၼႄဝႃႈ ပဵၼ်မၢၵ်ႇၶူဝ်းလၢႆးၼႆၵေႃႈ ၸၢင်ႈပဵၼ်လႆႈ။ ပလွင်မၼ်းၵေႃႈ ၼုင်ႈၶူဝ်းလၢႆးယူႇၶႃႈၼႃႇ။ သိုၵ်း PDF ၵေႃႈ မၼ်းၵေႃႈ ၼုင်ႈၶူဝ်းလၢႆးၶႃႈၼႃႇ။ RCSS ၵေႃႈ ၼုင်ႈၶူဝ်းလၢႆး။ မိူဝ်ႈလဵဝ်ၼႆႉ ၶူဝ်းလၢႆးမၼ်းၼမ်ၼႃႇၶႃႈ။ ဢၼ်ၼုင်ႈၶူဝ်းလၢႆးၼႆႉ မီးသိုၵ်းတပ်ႉၸုမ်းလႂ်ၵူၺ်းၶႃႈ မိူဝ်ႈလဵဝ်ၼႆႉ။ ၶိုဝ်းၸုမ်းဝၢၼ်ႈႁႆးလႄႈ တင်းၸုမ်းဝႃႉ တင်းမိူင်းလၢႆးၶႃႈယူႇၼေႃႈ ဢၼ်ၼုင်ႈၶူဝ်းလၢႆးၼႆႉ။ တီႈလိူဝ်ၼႆႉ ပိူၼ်ႈၼုင်ႈၶူဝ်းလၢႆးၵၼ်မူတ်းယဝ်ႉၶႃႈ။ ၶၢင်ၵေႃႈ ၼုင်ႈၶူဝ်းလၢႆး၊ ပလွင်ၵေႃႈ ၼုင်ႈၶူဝ်းလၢႆးၵၼ်မူတ်းယဝ်ႉၶႃႈ။ မၼ်းပဵၼ်ၸိူင်ႉၼႆ။ ၶႃႈၶႂ်ႈမွၵ်ႇလၢတ်ႈထိုင် သိုၵ်းၶူဝ်းလၢႆးႁဝ်းၶဝ်ဝႃႈ ၸဝ်ႈႁဝ်းၶဝ် ၵႂႃႇလႆႈၵူႈတီႈၶႃႈ မိူင်းတႆးႁဝ်းၶႃႈၼႆႉၶႃႈၼႃႇ။ ၶဝ်ၵႂႃႇမိူင်းတႆး ပွတ်းႁွင်ႇ ပွတ်းဢွၵ်ႇ ပွတ်းတူၵ်း ပွတ်းၸၢၼ်း လႆႈမူတ်းၶႃႈၼႃႇ။ မၼ်းလူဝ်ႇထွၵ်ႈတေႃႇၼႃႈၽႂ်ၶႃႈ။ ပိူၼ်ႈမီးၵွင်ႈ ႁဝ်းမီးၵွင်ႈ။ ပေႃးတူၺ်းမၼ်း ပေႃးၽူႈထုၵ်ႇတႃၵေႃႈ ထုၵ်ႇလီသၵ်းၵေႃႈ သၵ်းတိၵ်းတိၵ်းဢဝ်ၶႃႈၼႃႇ။ ၶူဝ်းလၢႆးႁဝ်းၶႃႈၼႆႉၵေႃႈ ပိူၼ်ႈဢမ်ႇယၢမ်ႈႁဵတ်းႁင်းၶူဝ်းလၢႆးႁဝ်းၶႃႈ ၵႃးပေႃႇတႅတ်ႈၶႃႈၼႃႇ။ ၶူဝ်းၶဵဝ်ၼႆႉတႄႉ ပေႃးတုၵ်ႉတႃပိူၼ်ႈတႄႉ ၵွင်ႈၼႂ်းမိုဝ်းၸဝ်ႈၵဝ်ႇၼႆႉ မီးဝႆႉတဵမ်တီႈတဵမ်ထူၼ်ႈ ဢမ်ႇႁတ်းယိုဝ်းပိူၼ်ႈၶႃႈ ပေႃးပဵၼ်ပိူၼ်ႈၶႃႈၼႃႇ။ ၵူၺ်းၵႃႈ ပေႃးပဵၼ်တႆးႁဝ်းၵၼ်ၼႆဝႃႈ ပဵၼ်ၽူႈၶဵၼ်ႁဝ်း ပဵၼ်တႆး ပေႃးပဵၼ်မၢၼ်ႈတႄႉ ႁဝ်းတေၵႂႃႇၸွႆႈ ပူၵ်ႇၶျူဝ်းမူးၸီး မိၼ်းဢွင်ႇလၢႆႇ ၽႅဝ်မိူင်းမၢၼ်ႈၼႆ တေဢၢၼ်းဢဝ် သိုၵ်းၵူႈမၢၼ်ႈတူဝ်ၶဝ်ပဵၼ် သိုၵ်းၵူႈမၢၼ်ႈတူဝ်ၶဝ်ပဵၼ်မိုၼ်ႇပၢႆၶဝ်ဝႃႈ တတွင်းၸေႃႇၼႆၶႃႈၼေႃႈ။ ၶဝ်ဝႃႈ ၶဝ်ၶႂ်ႈဢူတ်းသမ်ႇဢူတ်းၵျႂႃးၼႆ ပိူၼ်ႈၵေႃႈ ၶဝ်ဝႃႈ တပ်ႉသိုၵ်းၶိုၵ်ႉတွၼ်းၶဝ် မီးမိုၼ်ႇပၢႆၼႆ ၶဝ်ဝႃႈၼႃႇ။ ပေႃးဢမ်ႇပႆႇပႃးတပ်ႉသိုၵ်းၶိုၵ်ႉတွၼ်းၼႆ တေမီးယူႇမွၵ်ႈသွင်သၢမ်မိုၼ်ႇ မၼ်းတေၶႂ်ႈဢူတ်းတူဝ်မၼ်းဝႃႈၼႆၶႃႈ ၶူဝ်းၶဵဝ်ၼႆႉၶႃႈၼႃႇ။ ပေႃးဝႃႈတပ်ႉသိုၵ်းမၼ်းမီးယူႇမွၵ်ႈသွင်သၢမ်မိုၼ်ႇတႄႉတႄႉ မၼ်းၵေႃႈဢမ်ႇၵႂႃႇႁွင်ႉဝႃႉမႃးၸွႆႈမၼ်းၶႃႈလေႃႇ ပီႈၼွင်ႉႁဝ်းၶဝ်ၶႃႈၼႃႇ။ မၼ်းၵေႃႈမီးယူႇမွၵ်ႈသွင်သၢမ်ႁဵင် သီႇႁႃႈႁဵင် မွၵ်ႈၼႆႉၵူၺ်း။ တႄႇဝႃႈမၼ်းၵေႃႈ ဢူတ်းသမ်ႇဢူတ်းၵျႂႃးၼႆ ပိူၼ်ႈၽွင်ႈ ၵူဝ်မၢၼ်ႈတူဝ်မၼ်းမီးမိုၼ်ႇပၢႆၼႆ ၶဝ်ဝႃႈၼႃႇ။ ႁဝ်းၶႃႈမႃးတူၺ်းၵူၼ်းသွၼ်ၵၢၼ်ၶဝ်ၼႆႉ ဢမ်ႇလိူဝ်သေမႄႈယိင်းထဝ်ႈမႄႈယိင်းဢူဝ်ႇၶႃႈၼေႃႈ။ ဢမ်ႇၸၢင်ႈၵႂႃႇၺွပ်းၵူၼ်းၼုမ်ႇၵႃႈလႂ်မႃးၼႃႇ။ ၵူၼ်းထဝ်ႈၵူၼ်းၵႄႇၵေႃႈဢမ်ႇဝႆႉ ၵူၼ်းၸၢႆးၵူၼ်းယိင်းဢမ်ႇဝႆႉ ၵႂႃႇၺွပ်းမႃးမူတ်း ႁဵတ်းသိုၵ်းၶႃႈၼႃႇ။ ႁဵတ်းသိုၵ်းယဝ်ႉ ၶမ်ႉၸႃႇယိုဝ်းၽႂ် သမ်ႉမႃးယိုဝ်းတႆးႁဝ်းၵူၺ်း။ ဢၼ်ပဵၼ်ပိူၼ်ႈၸိူဝ်းၼၼ်ႉတႄႉ ၵူမ်ႈႁူဝ်ငွၵ်းငွၵ်း ငွၵ်းငွၵ်းတေႃႇပိူၼ်ႈၶႃႈ ဝၼ်းမိူဝ်ႈၼႆႉၶႃႈၼႃႇ။ ဢမ်ႇႁတ်းႁႄႉႁၢင်ႈၼိူဝ်ပိူၼ်ႈ ဢမ်ႇႁတ်းၶဵင်ႇတႃႉဢဵၼ်ႁႅင်းပိူၼ်ႈ သင်သေၸိူဝ်ႉသေမဵဝ်း။ ၼႂ်းၸဵတ်းၸုမ်းပွတ်းႁွင်ႇၶဝ်ၵေႃႈ ၵႂႃႇပဵၼ်တပႄးပိူၼ်ႈ ၵႂႃႇပဵၼ်ၶႃႈလိပ်းပိူၼ်ႈဢႃႈ။ မၼ်းပဵၼ်ၸိူင်ႉၼႆၶႃႈ ပီႈၼွင်ႉၶဝ်။ မၢၼ်ႈၼႆႉ လိုဝ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႆႉ ပၢႆႈ ဢၼ်ပၢႆႈၵေႃႈပၢႆႈ ဢၼ်တၢႆၵေႃႈတၢႆ ဢၼ်ႁၢႆၵေႃႈႁၢႆ။ မၢၼ်ႈဢဝ်ၾႆးတူတ်ႇၾႆးၽဝ် ပေႃႈမႄႈၵူၼ်းမိူင်းၵေႃႈ ၺႃးမႃးၼမ်ၼႃႇယဝ်ႉ။ ၵမ်းၼႆႉသမ်ႉၵႃႈ ၶူဝ်းၶဵဝ်ၶဝ်ၵေႃႈ သမ်ႉယၢင်ႈၸွမ်းႁွႆးတိၼ်မၢၼ်ႈ ဢၼ်မၢၼ်ႈႁဵတ်းပၼ်တႆးၶိုၼ်း တႅပ်းသီႇတႅပ်းၼၼ်ႉၶႃႈၼႃႇ ၽႅတ်ႈလႄႈၽႅတ်ႈဝႃႈၼၼ် တတ်းၶဝ်ႈၼမ်ႉတၢင်းၵိၼ်ဝႃႈ တတ်းၵၢၼ်ၶၢဝ်ႇၵၢၼ်ငၢဝ်းဝႃႈ ႁဵတ်းၼႆၶႃႈၼေႃႈ။ တတ်းလွင်ႈတၢင်းၵႃႉတၢင်းၶၢႆၼႆႉ တတ်းလွင်ႈတၢင်းႁဵတ်းတၢင်းသၢင်ႈ ၵူၼ်းမိူင်းတႆးႁဝ်း ၼင်ႇႁိုဝ်ပေႃးတေဢမ်ႇလႆႈႁဵတ်းၼႃးႁဵတ်းႁႆႈ ပေႃးတေဢမ်ႇၵႃႉလႆႈၶၢႆလႆႈ ၼင်ႇႁိုဝ်ၵူၼ်းမိူင်းတႆးႁဝ်း ပေႃးတေၽၢၼ်ၼႆ ႁဝ်းတတ်းသီႇတတ်း ဢဝ်တတ်းသီႇတတ်းၶွင်မၢၼ်ႈၼႆႉ မႃးၸႂ်ႉၼိူဝ်ၵူၼ်းမိူင်းတႆးႁဝ်းၶႃႈၶိုၼ်းၶႃႈ ၶူဝ်းၶဵဝ်ဝၢၼ်ႈႁႆး မိူဝ်ႈတၼ်းဝၼ်းမိူဝ်ႈၼႆႉၶႃႈၼႃႇ။ ပေႃးပဵၼ်ၶႄႇၶဝ်ႈမႃးမိူင်းတႆးၼႆတႄႉ ဢဝ်ႁူမ်ႇလူမ်ႈပၼ်ၽႅဝ်ဝဵင်းလိူဝ်ႇၶႃႈဝႃႈၼႃႇ ၶႄႇၶဝ်မႃးၸွႆႈ ဢၼ်ၼႆႉၶႃႈၼႃႇ ၶဝ်ၶႂ်ႈလႆႈၼႃႈ ၶဝ်ၶႂ်ႈလႆႈၼႃႈတီႈမိူင်းၶႄႇ ၶဝ်ၶႂ်ႈၶႄႇႁၼ်လီၶဝ် ပေႃးဝႃႈၶႄႇၶဝ်တေၺွပ်းၵျႃးၽႅၼ်ႉၼႆ တီႈတႄႉၶဝ်ၵေႃႈလၵ်ႉလဵင်ႉဝႆႉၵျႃးၽႅၼ်ႉ ၶဝ်ၵေႃႈသမ်ႉၺွပ်းၵဝ်ႇၶႃႈၼႃႇ ၶဝ်ၶႂ်ႈလႆႈၼႃႈတီႈၶႄႇ မၼ်းပဵၼ်ၸိူင်ႉၼႆၶႃႈ။ တေၵႂႃႇၸွႆႈမိၼ်းဢွင်ႇလၢႆႇ ၸွႆႈၵူၼ်းထူပ်းၽေးၽႅၼ်ႇလိၼ်ဝႆၼႆၶႃႈဝႃႈၼႃႇ ဢဝ်ၵႂႃႇၶႃႈလႃႈ။ ၶႃႈၶႅၼ်းၸူမ်းၶႃႈ။ မီး 2-3 မိုၼ်ႇ ဢဝ်ၵႂႃႇႁႂ်ႈ 4-5 မိုၼ်ႇၼိုင်ႈ ၶႅၼ်းလီ။ ၶူၼ်ၶူဝ်း ၶူၼ်လဵင်း ၶူၼ်လုၵ်ႈ ၶူၼ်မေးသူၸဝ်ႈ မိူဝ်းၵႂႃႇယူႇမိူင်းမၢၼ်ႈ မိူဝ်းၵႂႃႇယူႇၼေႇပျီႇတေႃႇပုၼ်ႉ ၸွမ်းမၢၼ်ႈပုၼ်ႉ ၼိုင်ႈၶႅၼ်းလီၶႃႈၼႃႈ။ သူၸဝ်ႈဝႃႈ ပေႃႈမႄႈပီႈၼွင်ႉၶူဝ်းလၢႆးၼႆႉ ႁႂ်ႈၵႂႃႇယူႇၼႂ်းပိုၼ်ႉတီႈၶူဝ်းလၢႆးၼႆႁႃႉ။ သူၸဝ်ႈၵေႃႈ ပဵၼ်ၸႂ်မၢၼ်ႈဢႃႈ၊ သူၸဝ်ႈၵေႃႈ လူဝ်ႇၶူၼ်လုၵ်ႈၶူၼ်လၢင်းသူ ၶူၼ်လုၵ်ႈၶူၼ်မေးသူ ၵႂႃႇယူႇၸွမ်းမၢၼ်ႈ ၼေႇပျီႇတေႃႇ ယၢၼ်ႇၵုင်ႇ မၼ်းတလေးပုၼ်ႉၶႃႈ။ ပေႃးၵႂႃႇယူႇယၢၼ်ႇၵုင်ႇ ၼေႇပျီႇတေႃႇ မၼ်းတလေးယဝ်ႉၼႆ ၸုမ်းလွၼ်ႇၵျွင်း PDF လႄႈတင်းၶၢင်ၶဝ် ပိူၼ်ႈသမ်ႉတေသင်ႇသွၼ်ႁူလႄႈတင်းမၢၼ်ႈ သၵ်းၶွင်လေႃးၵၼ်ၶႃႈၼႃႈ။ မိူဝ်ႈလဵဝ်ၼႆႉ PDF ၶဝ်ၵေႃႈ ဢဵၼ်ႁႅင်းပိူၼ်ႈယႂ်ႇၶိုၼ်ႈမႃး ၵူႈမိူဝ်ႈၵူႈဝၼ်းယဝ်ႉၼႃႈ။ PDF လႄႈတင်းၶၢင်ၶဝ် တင်းယၢင်းလႅင်ယၢင်းၽိူၵ်ႇၶဝ် ပိူၼ်ႈႁူမ်ႈမိုဝ်းၵၼ်ယဝ်ႉလႄႈ လုၵ်ႉၽိုၼ်ႉမၢၼ်ႈ ၵူႈမိူဝ်ႈၵူႈဝၼ်းၶႃႈ။ မိူၼ်ၸိူင်ႉၼင်ႇ ဝဵင်းလူင်လႃႈသဵဝ်ႈၼႆႉ ၵူဝ်းၵၢင်ႉၶဝ်ထွႆဢွၵ်ႇ ႁႅင်းလႄႈ ၵူဝ်းၵၢင်ႉၶဝ်ထွႆဢွၵ်ႇ ဝဵင်းလူင်လႃႈသဵဝ်ႈၼႆႉ ယွၼ်ႉပိူဝ်ႈဝႃႈ ၶႄႇၼႆႉ တဵၵ်းတဵင်ၶဝ် တေပိၵ်ႉပႅတ်ႈပၢႆးမၢၵ်ႈမီးၶဝ် တေႁုပ်ႈသိမ်းပႅတ်ႈငိုၼ်းၶဝ် တီႈၵႂႃႇၽၢၵ်ႇဝႆႉမိူင်းၶႄႇၼၼ်ႉ ၶဝ်ၵေႃႈငိူင်ႉဢွၵ်ႇပၢႆႈ။ ပေႃးဝႃႈၶဝ်ငိူင်ႉဢွၵ်ႇပၢႆႈသေတႃႉၼႆ ပလွင်ၸိူဝ်းၼႆႉ သမ်ႉတေၶိုၼ်းၶဝ်ႈဢဝ်တီႈယူႇၶႃႈၼႃႈ။ ၶၢင်ၶဝ် ပလွင်ၶဝ် PDF ၶဝ်ၸိူဝ်းၼႆႉ တေဢမ်ႇပၼ်သိုၵ်းမၢၼ်ႈၶိုၼ်းၶဝ်ႈမႃးၼႂ်းဝဵင်းလႃႈသဵဝ်ႈလႆႈၶႃႈၼေႃႈ။ သင်ၸိူဝ်ႉဝႃႈ ၶဝ်ၸဝ်ႈပၼ်သိုၵ်းပလွင်ၶဝ် သိုၵ်းမၢၼ်ႈၶဝ်ႈမႃးၼႂ်းဝဵင်းလႃႈသဵဝ်ႈလႆႈ လႆႈၶိုၼ်းတင်ႈၶိုၼ်းငဝ်ႈငုၼ်းလီငၢမ်းယဝ်ႉၼႆတႄႉၵေႃႈ တႃႇတပ်ႉသိုၵ်းလုၵ်ႉၽိုၼ်ႉ ၼႂ်းမိူင်းတႆးပွတ်းႁွင်ႇၼၼ်ႉ တေဢဝ်ပေႉမၢၼ်ႈဝႃႈ မၼ်းမီးဝၼ်းမၼ်းၶႃႈၼေႃႈ။ မၼ်းမီးဝၼ်းမၼ်းယဝ်ႉ။ ၵွပ်ႈပိူဝ်ႈဝႃႈ ၶူဝ်းၶဵဝ်ၼႆႉတႄႉၵေႃႈ မၼ်းၵေႃႈပဵၼ်ဢၼ်လဵဝ်ၵၼ်တင်းမၢၼ်ႈၵူၺ်း။ ၵွပ်ႈပိူဝ်ႈဝႃႈ ၶဝ်ၵေႃႈပဵၼ်တပ်ႉပဝ်ႇပဝ်ႇသူတ်းသူတ်း။ ႁဝ်းလူဝ်ႇလႆႈမေႃယူႇၸွမ်းငဝ်းလၢႆးမၼ်းဢေႃႈ၊ ႁဝ်းလူဝ်ႇလႆႈမေႃပဝ်ႇဢေႃႈ၊ လူဝ်ႇလႆႈမေႃသူတ်းဢေႃႈၼႆ ၶဝ်ၵေႃႈပဵၼ်မၢၼ်ႈၼုင်ႈၽႃႈတူင်ႇၵီႇမိူၼ်ၵၼ်ၼႆၼႃႇ။ ၽႃႈတူင်ႇၵီႇၼႆႉၼႆ ဢဝ်တၢင်းတႂ်ႈႁဵတ်းတၢင်းၼိူဝ်ၵေႃႈလႆႈ၊ ဢဝ်တၢင်းႁူဝ်ႁဵတ်းတၢင်းတိၼ်၊ တၢင်းတိၼ်ႁဵတ်းတၢင်းႁူဝ်ၵေႃႈလႆႈၶႃႈၼေႃႈ။ ဢဝ်တၢင်းၼႃႈႁဵတ်းတၢင်းလင်၊ တၢင်းလင်ႁဵတ်းတၢင်းၼႃႈၵေႃႈလႆႈ၊ ဢဝ်တၢင်းၼႂ်းႁဵတ်းတၢင်းၼွၵ်ႈ၊ တၢင်းၼွၵ်ႈႁဵတ်းတၢင်းၼႂ်းၵေႃႈလႆႈ။ ၶေႃႈၵႂၢမ်းတီႈၶဝ်လၢတ်ႈ တၢင်းႁဵတ်းတၢင်းသၢင်ႈ ဢၼ်ၶဝ်ႁဵတ်းယူႇၼၼ်ႉ မၼ်းပိၼ်ႇပႅင်းလႅၵ်ႈလၢႆႈယူႇ ၵူႈၸူဝ်ႈၶၢဝ်းယၢမ်းၶႃႈ။ ပေႃးတွၼ်ႈတႃႇသိုၵ်းမၢၼ်ႈၶဝ် တွၼ်ႈတႃႇၶဝ်တေယူႇလွတ်ႈၼၼ်ႉလႆႈၶႃႈၼႃႈ။ ပေႃးတွၼ်ႈတႃႇတႆးႁဝ်းတႄႉဝႃႈ ပဵၼ်ၽူႈၶဵၼ်မၢႆၼိုင်ႈဢေႃႈၼႆ ၵမ်းလဵဝ်ၶႃႈၼႃႈ။ ပေႃးတွၼ်ႈတႃႇတႆးႁဝ်း သမ်ႉၶႂ်ႈမႃးႁူမ်ႈႁွမ်းဢႃႈ၊ သမ်ႉၶႂ်ႈၵႂႃႇႁူမ်ႈႁွမ်း ၸိူဝ်းဢၼ်ပိူၼ်ႈၶႂ်ႈဢဝ်မိူင်းတႆး ၶႂ်ႈၸႅၵ်ႇထႅၵ်ႇမိူင်းတႆးၼၼ်ႉ တိၵ်းတိၵ်းၵူၺ်း။ ပဵၼ်ႁိုဝ်ၶႃႈလႃႇ ၸွႆႈပိူၼ်ႈတိုၵ်း RCSS မိူင်းတႆးပွတ်းႁွင်ႇၼႆႉ သူၸဝ်ႈၵေႃႈဢမ်ႇလႆႈၶႃႈၼႃႈ။ ၼႂ်းၼႃႈတီႈပွတ်းႁွင်ႇၼႆႉ သုမ်းပၼ်ပိူၼ်ႈမူတ်းမူတ်းၶႃႈ။ ဝၼ်းမိူဝ်ႈၼႆႉၵေႃႈ လိုၵ်ႉၵေႃႈၶႃႈၼေႃႈ၊ ၶၢဝ်ႇတႆးၶမ်းလႃႇၵေႃႈ တေမီးမွၵ်ႈၵႃႈၼႆႉ။ သိုၵ်းတႆးႁဝ်းၶူဝ်းလၢႆးၼႆႉ ပဵၼ်သိုၵ်းပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ၸႅတ်ႈဢၼ်ၸၢၼ်ႇ ဢၼ်မၢင်ႇဢၼ်မႅၼ်ႈမၼ်းယဝ်ႉၶႃႈၼေႃႈ။ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်း ၵႂႃႇတၢင်းလႂ်ပႆတၢင်းလႂ်ၵေႃႈ ပိူၼ်ႈႁပ်ႉႁွမ်ၸူမ်းတွၼ်ႈ ဢမ်ႇဝႃႈပွတ်းႁွင်ႇ ပွတ်းၸၢၼ်း ပွတ်းဢွၵ်ႇၶႃႈၼေႃႈ။ မိူဝ်ႈၸဝ်ႈႁူဝ်ပဝ်ႈႁဝ်းၶဝ် လႆႈမိူဝ်းလူင်းပိုၼ်ႉတီႈ မိူင်းမူႇၸေႊ ၼမ်ႉၶမ်းၵေႃႈ မီးပီႈၼွင်ႉတႆးထုင်ႉမၢဝ်းၶဝ် ပိူၼ်ႈႁပ်ႉတွၼ်ႈၸဝ်ႈႁဝ်းၶဝ် တင်းၼမ်တင်းလၢႆၶႃႈၼေႃႈ။ မိူဝ်ႈၸဝ်ႈႁဝ်းၶဝ် တေၵႂႃႇၼေႇပျီႇတေႃႇ ၸိူဝ်းၼၼ်ႉ ပီႈၼွင်ႉတႃႈၶီႈလဵၵ်း ပွတ်းဢွၵ်ႇၶူင်းၵေႃႈ ႁပ်ႉတွၼ်ႈၸဝ်ႈႁဝ်းၶဝ် တင်းၼမ်တင်းလၢႆ။ ၶႃႈၶႂ်ႈပၼ်ႁႅင်းၸႂ် ၵေႃႉသိုၵ်းၵေႃႉႁၢၼ် ၶူဝ်းလၢႆးႁဝ်းၶဝ်ဝႃႈ ယႃႇပေထေႃႉ ယႃႇပေထွႆၶႃႈၼေႃႈ၊ ယႃႇပေထွမ်ႇၵႂၢမ်းႁူဝ်လၢႆၵၢင်ပဝ်ႇ ၵႂၢမ်းဢမ်ႇမီးလွၼ်ႉမီးၵႅၼ်ႇ ၶေႃႈၵႂၢမ်းဢၼ်ၵႂႃႇႁပ်ႉၶၢမ်ႇဢဝ်ဝႃႇတၽူႈၶဵၼ်ၼႆႉ မႃးပေႉၵိၼ်တႆးႁဝ်း ၸိူဝ်းၼၼ်ႉ ၸဝ်ႈႁဝ်းၶဝ် ယႃႇပေဝႆႉၼႂ်းဢူၵ်း ယႃႇပေၸူၵ်းဝႆႉၼႂ်းၸႂ်ၶႃႈၼေႃႈ။ မၼ်းၽၢၼ်ႇမႃးၵေႃႈ ႁႂ်ႈမၼ်းၽၢၼ်ႇပႆၶႃႈၼေႃႈ။ ႁဵတ်းႁႂ်ႈလူမ်းထူဝ်းဝႆႉယိူဝ်ႈဝႆႉယႃႈၵႃႈၼၼ်ႉၵူၺ်းၼႆၶႃႈ။ ၶႂ်ႈပၼ်ႁႅင်းၸႂ် ၵေႃႉသိုၵ်းၵေႃႉႁၢၼ် ၶူဝ်းလၢႆးႁဝ်းၶဝ် ႁႂ်ႈယိပ်းငမ်းပၼ်မၼ်ႈ ၵမ်မၼ်ႈပၼ်ၵႅၼ်ႇ လွင်ႈမေးႁၵ်ႉၽွမ်ႉၸွႆႈၶႃႈၼေႃႈ။ လွင်ႈၸိူဝ်ႉၸၢတ်ႈဝၢၼ်ႈမိူင်း ၽႃႇသႃႇသႃႇသၼႃႇၶႃႈ ၵႂႃႇသေၵမ်းၼႆၶႃႈ။ မႂ်ႇသုင်ၶႃႈ။